မႂ်ႇသုင်ၶႃႈ။ တီႈငဝ်ႈၼွၼ်း ယုၵ်ႉမိုဝ်းၶႃႈ။ မီးၶႃႈၼေႃႈ လႆႈဝႃႈ ၶိုၵ်ႉတွၼ်းပဵၼ်ၸႂ် ၸွင်ႇပွင်ႇၸႂ်ၵႂႃႇၶႃႈ။ ဢူဝ်ႈ လႄႈ ပီႈၼွင်ႉၶဝ် ၵတ်ႉၶႅၼ်ႇပဵၼ်ၸႂ် ပီႈၼွင်ႉၶႃႈ တီႈတၢင်းၼႂ်းလၢႆႉသူတ်းၵေႃႈ တႅမ်ႈမႃးလႆႈၶႃႈ တီႈၼႂ်း ဝႃႉ ဢႅတ်ႉ ႁူမ်းပရေႃးၸႅတ်ႉ ၶႃႈၼေႃႈ။ ဢူဝ်ႇၶေႇ လႆႈဝႃႈ ပီႈၼွင်ႉၶဝ် ပွင်ႇၸႂ်ၼႆႉ ၵတ်ႉၶႅၼ်ႇတႄႉတႄႉ ယွၼ်ႉသင်လႃႇၼႆ မိူဝ်ႈၶႃႈတႄႇၸႃႉမႃးလဵပ်ႈႁဵၼ်း ဝၼ်းဢွၼ်တၢင်းသုတ်းၼႆႉ ၶႃႈဢမ်ႇလႆႈပွင်ႇၸႂ် လွင်ႈၼႃႈၵၢၼ်သင်ၶႃႈၼႃႇ။ ႁူဝ်ၼႃႈၶဝ် သပ်းလႅင်းၼႄၵႂႃႇ လွင်ႈႁူင်းၵၢၼ် ၶူဝ်းၶွင် လၢႆးတၢင်းသၢင်ႈငိုၼ်းၶဝ် ၶဝ်ဝူၼ်ႉဝႃႈ ၶဝ်လၢတ်ႈဢီႈသင်ၵႂႃႇလၢႆလၢႆ ပဵၼ်သင်ပေႉလၢတ်ႈယဝ်ႉ ဢမ်ႇပႆႇယဝ်ႉလႃႇၼႆ ပဵၼ်ၸိူင်ႉၼႆၶဝ်။ လႆႈဝႃႈ ပီႈၼွင်ႉၶဝ် ပွင်ႇၸႂ်ၼႆ ယွၼ်းသဵင်တူပ်းမိုဝ်းထႅင်ႈၵမ်းၼိုင်ႈၶႃႈ။ မၢင်ၸိူဝ်းၵေႃႈ တေဝူၼ်ႉဝႃႈ လႆႈတူပ်းမိုဝ်းယူႇတိၵ်းတိၵ်းၼႆ ၵူဝ်ပီႈၼွင်ႉၶဝ်ငဝ်ၼွၼ်း ၵူဝ်ဢမ်ႇတၼ်းႁူႉၵႂႃႇ ၶၵ်ႉတွၼ်ႈၵမ်းလိုၼ်းသုတ်းၼႆႉ ႁဵတ်းၸိူင်ႉႁိုဝ် ႁဵတ်းသၢင်ႈမႃးယဝ်ႉ မီးလၢႆးလႆႈ 80,000 ငိုၼ်းထႆး ၵူဝ်ပီႈၼွင်ႉၶဝ် ဢမ်ႇတၼ်းလႆႈၵႂၢမ်းလပ်ႉၶႃႈ။ ဢူဝ်ႇၶေႇ ၶၵ်ႉတွၼ်ႈၵမ်းလိုၼ်းသုတ်းၶႃႈၼေႃႈ။ တူဝ်ထူပ်းၶႃႈ ႁဵတ်းသၢင်ႈမႃး ၶၢဝ်းတၢင်း 2 ပီၸမ်ၸမ် တေၶိုၼ်းမႃး လၢတ်ႈၼႄပၼ်ပီႈၼွင်ႉၶဝ် ပၼ်ႁႅင်းၸႂ်ၵေႃႈဝႃႈ ပၢႆးႁူႉပၢႆးႁၼ်ၵေႃႈဝႃႈ 2 ပီၸမ်ၸမ်ၼႆႉ တေလႆႈလၢတ်ႈၶႄႉ ၶၢဝ်းယၢမ်း 15 ၼႃးထီးၵူၺ်းၶႃႈၼႃႇ။ ဢူဝ်ႈ လႆႈယိတ်ႉၶူၺ်ငႆႈလၢတ်ႈဢဝ်ၶႃႈ။ ၵမ်းၼႆႉ တင်ႈၸႂ်ထွမ်ႇလီလီၶႃႈ။ ၸိုဝ်ႈၶႃႈတႄႉ ႁွင်ႉၸၢႆးမူၼ်းၼႆၶႃႈ။ ဢၢပ်ႉလၢႆး ၵေႃႉတီႈပၼ်တိုဝ်ႉတၢင်းၶႃႈတႄႉၵေႃႈ ပဵၼ်ၸၢႆးငိုၼ်းၸၢမ်ႇၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ဢၢပ်ႉလၢႆးၶႃႈ ၸၢႆးငိုၼ်းၸၢမ်ႇတႄႉတႄႉၶႃႈ။ ဢၢပ်ႉလၢႆးၶႃႈ ၸင်ႇႁၢင်ႈလီၶႃႈ ႁၢင်ႈလီၶႃႈဢေႃႈ။ ယဝ်ႉၵေႃႈ မီးဢၢပ်ႉလၢႆးယဝ်ႉ မီးႁူဝ်ၼႃႈၵူႈၸၼ်ႉၸၼ်ႉ တီႈၸွႆႈလၢတ်ႈၸွႆႈသွၼ်ၸွႆႈထႅမ်မႃး ၵူႈၶၢဝ်းယၢမ်း။ ႁူဝ်ၼႃႈလူင်ၽၢႆႇတၢင်းတႆးႁဝ်းၶႃႈ ႁူဝ်ၼႃႈလူင် ပီႈၸၢႆးၸိင်ႇတႃႇ ပီႈၸၢႆးဝီး ႁူဝ်ၼႃႈလူင်ပီႈၸၢႆးႁၢၼ်လႅင်း ပီႈၼၢင်းၸိင်ႇၶႃႈ ပီႈၼၢင်းၸိင်ႇသႃႇ ပီႈၼၢင်းၼူၼ်းၶမ်း ယဝ်ႉၵေႃႈ ႁူဝ်ၼႃႈလူင်ႁဝ်းၶႃႈ ပီႈၼၢင်းထူၺ်းလူႇ တီႈလႆႈၸၼ်ႉတမ်ႇၼႅင်ႇ ၼိဝ်းတၢႆးမူၼ်း မီးလၢႆးလႆႈ 1 လိူၼ် 3 သႅၼ် ၸွႆႈလၢတ်ႈၸွႆႈထႅမ်မႃး ၵူႈၶၢဝ်းယၢမ်း ၶွပ်ႈၸႂ်တႄႉတႄႉၶႃႈ။ ယဝ်ႉၵေႃႈ ႁူဝ်ၼႃႈလူင်ၽၢႆႇတၢင်းမျၢၼ်ႇမႃႇ ၵူဝ်သြႃႇလိၼ်း ၵူဝ်သိၼ်ႇၵူဝ်ႇ ၵူဝ်သျၢၼ်းလႄး ၵူဝ်ဝိၼ်း ၵူဝ်ဢူး ၵူဝ်တၼ်းၼၢႆႇဢူး တေႃႇပေႃးထိုင် ၼီႈပျႃႉႁဝ်းၶႃႈ ပလူးတၢႆးမူၼ်း မႃးမႃး သူႇလၢႆႇဝိၼ်း ၶွပ်ႈၸႂ်ထိုင် ဢၢပ်ႉလၢႆးလႄႈ ႁူဝ်ၼႃႈၵူႈၸၼ်ႉၸၼ်ႉတႄႉၶႃႈ။ သင်ဝႃႈမီးဢၢပ်ႉလၢႆး ႁူဝ်ၼႃႈၵူႈၸၼ်ႉၸၼ်ႉ တႄႉၼႃႇဝႃႈ ၶႃႈတေမႃးထိုင်ၼႂ်းၸုတ်ႇၼႆႉၵေႃႈ ဢမ်ႇပဵၼ်လႆႈ။ ယွၼ်ႉသင်လႃႇၼႆ မိူဝ်ႈပူၼ်ႉမႃး 2 ပီၸမ်ၸမ် ၶႃႈၵေႃႈပဵၼ်ၵူၼ်းတႅၼ်းဝႃႈ ႁဵတ်းၵၢၼ်ႁႆႈၼႃးၼိုင်ႈၵေႃႉ ၼႆၶႃႈၼေႃႈ။ မိူဝ်ႈႁၢင်ႈၽၢင် မိူဝ်ႈပူၼ်ႉမႃး 2 ပီ 3 ပီၶႃႈၼႃႇ ၸွင်ႇမိူၼ်ၵၼ်ၶႃႈ။ ဢဝ် ပဵၼ်ၵေႃႉလဵဝ်ၵၼ်ၶႃႈၼႆႉၼႃႇ။ မိူဝ်ႈပီႈၼွင်ႉႁဝ်းၶဝ် တေၸၢင်ႈၵႂႃႇပၼ်တိုဝ်ႉတၢင်း ပေႃးၵႂႃႇႁၼ်ၼႃႈတႃၸိူင်ႉၼႆ ဝူၼ်ႉဝႃႈ ၸွင်ႇလႅပ်ႈပဵၼ်ၸဝ်ႈၵၢၼ်ပၢႆးမၢၵ်ႈမီးလႆႈၶႃႈ။ လႅပ်ႈပဵၼ်ၵူၼ်းဢီႈသင်ၶႃႈ။ ၵူၼ်းလိူင်ႈၵူၼ်းလီ ၵူၺ်းၵႃႈ မိူဝ်ႈလဵဝ် လၢႆးလႆႈ 80,000 ယဝ်ႉၶႃႈ။ ၶႂ်ႈလၢတ်ႈပီႈၼွင်ႉၶဝ်ဝႃႈ တိုဝ်ႉတၢင်းဢၼ်ၼႆႉ ဢမ်ႇလႆႈယူႇတီႈဢသၢၵ်ႈဢႃႇယု လႄႈ ဢမ်ႇလႆႈယူႇတီႈႁၢင်ႈၽၢင်။ ၵူၼ်းၼိုင်ႈၵေႃႉ တေဢွင်ႇမၢၼ်ၼႆႉ ယူႇတီႈႁူဝ်ၸႂ်ၶႃႈ။ မိူဝ်ႈပူၼ်ႉမႃး 2 ပီပၢႆ ၶႃႈၵေႃႈပဵၼ်ၵူၼ်းဢႃႇယုလႆႈမွၵ်ႈ 17 18 မိူဝ်ႈၽွင်းယၢမ်းၼၼ်ႉၼႆႉ ပဵၼ်လုၵ်ႈဢွၼ်ႇတႅၼ်းဝႃႈ ႁၢႆႉၶႃႈၼေႃႈ လုၵ်ႈဢွၼ်ႇတိုဝ်ႉ မိူၼ်ၸိူင်ႉၼင်ႇဝႃႈ ပေႃႈမႄႈလၢတ်ႈ ပေႃႈမႄႈသွၼ်ၵေႃႈ ဢမ်ႇပေႃးဢဝ် ၸိူင်ႉၼႆၶႃႈ။ ၶႃႈပဵၼ်ၵူၼ်းတႅၼ်းဝႃႈ ဢမ်ႇယၢမ်ႈမီးတူဝ်ထူပ်းၼမ်တႄႉတႄႉဝႃႈဝႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈႁဵတ်းၵၢၼ်ႁႃငိုၼ်းၼႆႉ ဢမ်ႇယၢမ်ႈႁဵတ်းၵၢၼ်တုၵ်ႉၶၸီႉမဵဝ်းမၼ်းတႄႉတႄႉ။ ၶႃႈတိုၵ်ႉၸွင်ႇႁႃယူႇႁူင်းႁဵၼ်းယဝ်ႉၵူၺ်းၶႃႈၼေႃႈ ယူႇႁူင်းႁဵၼ်းထိုင်ၸၼ်ႉၵဝ်ႈ ႁူင်းႁဵၼ်းယဝ်ႉတႄႉ ဢမ်ႇၸႂ်ႈၶႃႈ ၶႃႈဢဝ်ယဝ်ႉႁင်းၵူၺ်းၶႃႈၶႃႈ။ ပေႃႈမႄႈတႄႉၵေႃႈ ထွၵ်ႈပၼ်ယူႇယူႇ ၵူၺ်းၵႃႈ ၶႃႈဢဝ်ယဝ်ႉႁင်းၶႃႈ။ မိူဝ်ႈၶိုၼ်ႈႁူင်းႁဵၼ်းၵေႃႈ တေလႆႈဝႃႈႁၢႆႉၵေႃႈဝႃႈလႆႈ ၶိုၼ်ႈၵျွင်းၵေႃႈလၵ်ႉပၢႆႈ ပဵၼ်လုၵ်ႈဢွၼ်ႇတႅၼ်းဝႃႈ ပိူၼ်ႈဢမ်ႇဝႆႉဝၢင်းၸႂ်လႆႈ ၵႂႃႇယူႇတီႈလႂ်ၵေႃႈ ပိူၼ်ႈလႆႈမႆႈၸႂ်။ ပေႃႈမႄႈၼႆႉ လႆႈမႆႈၸႂ်ၸွမ်းတႃႇသေႇၶႃႈ မႄႈႁဝ်း။ ပေႃးပဵၼ်လုၵ်ႈဢွၼ်ႇပိူၼ်ႈတႄႉ ၵႂႃႇယူႇႁူင်းႁဵၼ်းၼႆႉ မႄႈလႆႈဢဝ်ၵုင်ႇမုၼ်ၸွမ်း ယိၼ်းၸူမ်းၸွမ်း လုၵ်ႈပိူၼ်ႈၶတ်းၸႂ် လႆႈသူးထီႉၼိုင်ႈ သွင် သၢမ် ဢူဝ်ႈ ပေႃႈမႄႈပိူၼ်ႈလႆႈၵႂႃႇ ႁႄႉၵေႃႈ ယိၼ်းၸူမ်းဢဝ်ၵုင်ႇမုၼ်ၸွမ်းဢႃႈ။ ၵူၺ်းၵႃႈ ၶႃႈၶဝ်ၼႆႉ ယႃႇပေဝႃႈတေလႆႈ ၼိုင်ႈ သွင် သၢမ် ၶႃႈၼႃႈ၊ မီးႁူၵ်းပႃႇတႃႇၵေႃႈ တူၵ်းႁူၵ်းပႃႇတႃႇၶႃႈ။ ဝႆႉဢွင်ႇၵေႃႈ ဢမ်ႇႁတ်းဢဝ်မိူဝ်းၼႄႁိူၼ်းၶႃႈ။ ၵႂႃႇၵျွင်းၵေႃႈ လၵ်ႉပၢႆႈၵျွင်း လၵ်ႉပၢႆႈႁူင်းႁဵၼ်း၊ ၸိုဝ်ႈသဵင်ၵေႃႈ ပေႃးတီႈယဝ်ႉတိင်ႇ ၸိုဝ်ႈသဵင်လွင်ႈလီၶႃႈ။ ၵေႃႈတေလႆႈဝႃႈႁၢႆႉ ဝၢႆးလင်ၼၼ်ႉၵေႃႈ ဢွၵ်ႇႁူင်းႁဵၼ်း မႃးႁဵတ်းၵၢၼ်ႁႆႈၼႃး၊ မႃးႁဵတ်းၵၢၼ်ႁႆႈၼႃးၵေႃႈ ၶတ်းၸႂ်ၼႃႇႁႃႉ ၵေႃႈဢမ်ႇၸႂ်ႈၵေႃႈၶႃႈ။ ပေႃးပိူၼ်ႈႁႂ်ႈၵႂႃႇႁႆႈၵႂႃႇၼႃး ၶၢဝ်းလႅတ်ႇမႆႈ၊ ပေႃးၵႂႃႇၵၢင်ၼႂ် ၵၢင်ဝၼ်း လၵ်ႉပၢႆႈၵႂႃႇလႄႇ ၵႂႃႇလႄႇတၢင်းႁွင်ႇတၢင်းၸၢၼ်း ၸူးပိူၼ်ႈၵႂႃႇလုၺ်းၼမ်ႉဝႃႈ ၸိူဝ်းၼႆႉ ပဵၼ်ၵူၼ်းတႅၼ်းဝႃႈ ထွမ်ႇၵႂၢမ်းပေႃႈမႄႈယူႇ ၵူၺ်းၵႃႈ ဢမ်ႇဢဝ်ၵႂၢမ်း ၸိူဝ်းၼႆႉၶႃႈဢေႃႈ။ ပိူၼ်ႈႁဵတ်းပွႆးႁဵတ်းလၢမ်းဢႃႈ ၸိူဝ်းၼႆႉၵေႃႈ ၵႆႉၵႂႃႇလႄႇ၊ ပိူၼ်ႈဝႃႈယႃႇၵႂႃႇၵေႃႈၵႂႃႇ၊ တီႈဢၼ်ပဵၼ်ဢႃႇယုလဵၵ်ႉလဵၵ်ႉႁေ ယၢမ်ႈပဵၼ်ၸိူင်ႉၼႆမႃး ၸွင်ႇမီးၶႃႈ။ ဢၼႃႇၵၢတ်ႈ ပီႈၼွင်ႉၶဝ်ၵေႃႈ 1 လိူၼ် 80,000 မိူၼ်ၵၼ်ၶႃႈ။ ၵူၺ်းၵႃႈ သမ်ႉမႃးၶႃႈ ပဵၼ်ၵူၼ်းလႄႇႁၢႆႉၸိူင်ႉၼၼ်သေတႃႉ မႄႈၶႃႈၼႆႉ လၢတ်ႈၵူႈၶၢဝ်းယၢမ်း ပေႃးႁၼ်လုၵ်ႈပိူၼ်ႈ လၢင်းပိူၼ်ႈႁဵတ်းၵၢၼ် ႁိူၼ်းႁဝ်းယူႇႁိမ်းၸမ်ၵၼ်ၼၼ်ႉ တေလၢတ်ႈဝႃႈ ဢူဝ်း လုၵ်ႈပိူၼ်ႈႁိူၼ်းပိူၼ်ႈၼႆႉ ယိၼ်းၸူမ်းၸွမ်းဢႃႈ မိူၼ်ဝႃႈ ဢဝ်ၵုင်ႇမုၼ်ၸွမ်းတႄႉတႄႉ ဢႃႇယုၵေႃႈ ပႆႇပေႃးယႂ်ႇ မေႃပုၼ်ႈၽွၼ်းတူဝ်ၸဝ်ႈၵဝ်ႇ တူၺ်းထိုင်ပေႃႈမႄႈၸဝ်ႈၵဝ်ႇလႆႈ ဢမ်ႇလႆႈပၼ်ပေႃႈမႄႈမႆႈၸႂ်သေပွၵ်ႈ ၸိူင်ႉၼႆ ၵႆႉလႄႇလၢတ်ႈၶႃႈၶဝ်။ ၽွင်းယၢမ်းၼၼ်ႉၼႆႉ ၶႃႈၵေႃႈ မီးၶေႃႈၵႂၢမ်းထၢမ်ဢွၵ်ႇမႃးၼႂ်းၸႂ်ဝႃႈ ၸၢတ်ႈပၢၼ်ၼႆႉ ၵိူတ်ႇမႃးၼႆႉ ဢၢၼ်းႁႂ်ႈႁဵတ်းၼႆ ႁႂ်ႈယဝ်ႉၵႂႃႇၵူၺ်းႁႃႉ၊ ဢၢၼ်းႁႂ်ႈပဵၼ်ၵူၼ်းတဵၼ်ႈဝႃႈ ဢမ်ႇမီးတီႈပွင်ႇတီႈပဵဝ်သင်သေ ယဝ်ႉၵႂႃႇၵူၺ်းႁႃႉၼႆ မီးၶေႃႈထၢမ်ဢွၵ်ႇမႃး ၼႂ်းၸႂ်လိုၵ်ႉလိုၵ်ႉၶႃႈၼႆႉ မီးၸႂ်တဵၼ်ႈဝႃႈ ဢၢၼ်းႁႂ်ႈပဵၼ်လုၵ်ႈၸၢႆးလီၼိုင်ႈၵေႃႉ တွၼ်ႈတႃႇ ၵူၼ်းၼႂ်းၼႃႈႁိူၼ်းၸဝ်ႈၵဝ်ႇၼႆႉ ဝူၼ်ႉမႃးၵူႈၶၢဝ်းယၢမ်းၶႃႈဢေႃႈ။ ၵူၺ်းၵႃႈ ဢမ်ႇမီးတိုဝ်ႉတၢင်း ၶတ်းၸႂ်ႁဵတ်းၵၢၼ်ႁႆႈၼႃးၼႆႉ ၶတ်းၸႂ်ၵႂႃႇၸဝ်ႉမႃးၶမ်ႈတၢၼ်ႇႁိုဝ်ၵေႃႈလီ ဢမ်ႇမီးဢီႈသင်လႅၵ်ႈလၢႆႈ တီႈဢၼ်လႅၵ်ႈလၢႆႈၵေႃႈ မီးဢႃႇယုဢသၢၵ်ႈလႄႈ ၼီႈဢၼ်ၵဝ်ႇပႆႇယဝ်ႉ ဢၼ်မႂ်ႇမႃးထႅင်ႈ ပဵၼ်ၼီႈပဵၼ်ၶွတ်ႇၵူႈတႃႇသေႇၶႃႈ။ ၽွင်းယၢမ်းၼၼ်ႉၼႆႉၵေႃႈ တွၼ်ႈတႃႇတူဝ်ၸဝ်ႈၵဝ်ႇတႄႉ ဢမ်ႇပေႃးမီးပၼ်ႁႃ ဢမ်ႇပေႃးဝူၼ်ႉၼမ်သင် ယူႇႁႄၵိၼ်ၵႂႃႇ ယဝ်ႉၵႂႃႇဝၼ်းလႂ်ဝၼ်းၼၼ်ႉ။ ၵူၺ်းၵႃႈႁၼ် မႄႈၸဝ်ႈၵဝ်ႇၶႃႈၼေႃႈ ႁၼ်မႄႈႁဝ်းၼႆႉ ႁဵတ်းလဵင်ႉၶႃႈၶဝ်မႃး ၸဵမ်မိူဝ်ႈၵေႃႉလဵၵ်ႉ တေႃႇထိုင်ၵေႃႉယႂ်ႇ ဢႃႇယုၶဝ်ၵေႃႈယႂ်ႇ မီး 50 ပၢႆယဝ်ႉ ဢမ်ႇတွၼ်ႈႁၼ်မိူဝ်ႈၶဝ်လႆႈယူႇၵျေႃႇ ဢမ်ႇတွၼ်ႈႁၼ်မိူဝ်ႈၶဝ်လႆႈယူႇသပၢႆးသပၢႆး ၼုင်ႈသိူဝ်ႈၶူဝ်းမႂ်ႇမႂ်ႇ ၵႂႃႇလႄႇပွႆးလႄႇလၢမ်း ၵႂႃႇလူႇၵႂႃႇတၢၼ်း ၸိူဝ်းၼႆႉ ဢမ်ႇလႆႈလီႁၼ်။ ၼႂ်းၸႂ်ၶႃႈၵေႃႈဝူၼ်ႉဝႃႈ ဝၼ်းၼိုင်ႈမႃး ၶႃႈတေၶတ်းၸႂ်ႁဵတ်းၵၢၼ် ႁႂ်ႈပေႃးလႆႈတူၺ်းထိုင်လုမ်းလႃးမႄႈၶႃႈ ႁႂ်ႈပေႃးလႆႈပဵၼ်လုၵ်ႈတီႈဢၼ်ဝႃႈ ႁႂ်ႈမႄႈႁဝ်းလႆႈလၢတ်ႈဝႃႈ ဢူဝ်ႈ ၵိူတ်ႇလုၵ်ႈၸၢႆးၵေႃႉၼႆႉမႃး ဢမ်ႇသုမ်းလၢႆ ၵိူတ်ႇမႃးယဝ်ႉလႆႈဝႃႈ မီးၵႃႈၶၼ်တွၼ်ႈဢၼ်ၼႂ်းၼႃႈႁိူၼ်းတႄႉတႄႉၼႆ ဝူၼ်ႉၵူႈၶၢဝ်းယၢမ်းၶႃႈ။ ၵူၺ်းၵႃႈ လႆႈဝႃႈ ၽွၵ်ႈ ၶၢဝ်းယေႃးၵႃႇၶူဝ်ႇဝိတ်ႉၶႃႈၼေႃႈ မိူဝ်ႈပီ 2021 ယေႃးၵႃႇၶူဝ်ႇဝိတ်ႉၶဝ်ႈမႃး တေလႆႈဝႃႈ ၵၢမ်ႇလီၵေႃႈဝႃႈ ၵၢမ်ႇႁၢႆႉၵေႃႈဝႃႈ ၽွင်းယေႃးၵႃႇၶူဝ်ႇဝိတ်ႉၶဝ်ႈမႃးၼႆႉ ဝၢၼ်ႈမိူင်းၵေႃႈသုၵ်ႉသၵ်ႉ ယူႇတၢင်းမိူင်းတႆးၵေႃႈ ဢမ်ႇၸၢင်ႈႁဵတ်းၵၢၼ်ႁႆႈၼႃး ၶႃႈၶဝ်ယူႇဝၢၼ်ႈၼွၵ်ႈ ယွၼ်ႉဝႃႈဝၢၼ်ႈမိူင်းသုၵ်ႉသၵ်ႉ ၶၢႆႉၶဝ်ႈမႃးၼႂ်းဝဵင်းၵေႃႈ ဢမ်ႇၸၢင်ႈႁဵတ်းၵၢၼ်လီလီငၢမ်းငၢမ်းၶႃႈ ဢမ်ႇၸၢင်ႈႁဵတ်းၵၢၼ်သင် ဢမ်ႇမီးငိုၼ်းၶဝ်ႈသေဢိတ်း ၵူၺ်းၵႃႈမီးငိုၼ်းဢွၵ်ႇတိၵ်းတိၵ်းၵူၺ်းၶႃႈဢေႃႈ။ ၽွင်းယၢမ်းၼၼ်ႉၼႆႉ ယူႇႁႄဝူၼ်ႉၶႃႈ ဢူဝ်ႈ ပေႃးႁဝ်းတေယူႇၵိၼ်ၵႂႃႇၸိူင်ႉၼႆၵူၺ်းတႄႉ ဢမ်ႇလႆႈယဝ်ႉ တူဝ်ၸဝ်ႈၵဝ်ႇႁဝ်းတႄႉ ဢမ်ႇၵႃႈႁိုဝ် ၵူၺ်းၵႃႈ တွၼ်ႈတႃႇမႄႈႁဝ်း ၶဝ်ပဵၼ်ၵူၼ်းထဝ်ႈ ၶဝ်လႆႈဝူၼ်ႉၼမ် ဢမ်ႇၶႂ်ႈၶဝ်လႆႈဝူၼ်ႉ ၶႂ်ႈႁဵတ်းၵၢၼ်ႁႃငိုၼ်း ႁႂ်ႈမီးငိုၼ်းၶဝ်ႈ တီႈဢေႇသုတ်း သမ်ႉသင်ၵေႃႈ ႁႂ်ႈမီးငိုၼ်းၸႂ်ႉငိုၼ်းၸၢႆႇၵူႈဝၼ်း ၸွမ်းသွၵ်ႈႁႃတိုဝ်ႉတၢင်းၼိူဝ်ဢွၼ်ႊလၢႆႊ သွၵ်ႈႁႃၼိူဝ်ဢွၼ်ႊလၢႆႊ ၼင်ႇႁိုဝ်ပေႃးတေမီးလၢႆးလႆႈငိုၼ်း ယွၼ်ႉသင်လႄႈၼႆ ၽွင်းယေႃးၵႃႇၶူဝ်ႇဝိတ်ႉၼႆႉ မီးၵၢၼ်သင်ႁဵတ်းၶႃႈၼႃႇ ယႃႇပေဝႃႈတေႁဵတ်းၵၢၼ်တၢင်းၼွၵ်ႈၶႃႈလႃႈ တေႃႈၼင်ႇၵႂႃႇၵိၼ်ၶဝ်ႈသွႆး တမ်ႇလႆႈၼင်ႈၼႂ်းလၢၼ်ႉၶဝ် ၵွပ်ႈၼႆ သွၵ်ႈႁႃတိုဝ်ႉတၢင်းၼိူဝ်ဢွၼ်ႊလၢႆႊ မိူဝ်ႈၽွင်းယၢမ်းၼၼ်ႉၼႆႉ ၶႃႈၵေႃႈမီးဢႃႇယု 18 ၶႃႈၼႆႉ ၶႃႈၵေႃႈဝူၼ်ႉဝႃႈ ၶႂ်ႈဢၢၼ်း ၶတ်းၸႂ်တွပ်ႇတႅၼ်းၵုင်ႇမုၼ်ပေႃႈမႄႈ ၸူဝ်ႈၵႃႈ မႄႈၸဝ်ႈၵဝ်ႇတင်းတိုၵ်ႉမီး မိူင်းၵူၼ်းလႄႈတင်းတိုၵ်ႉ ၵႂႃႇလႆႈပႆလႆႈတင်းတိုၵ်ႉ တိုၵ်ႉၵိၼ်လႆႈၵႂႃႇလႆႈၼၼ်ႉၶႃႈၼေႃႈ ႁႃတိုဝ်ႉတၢင်းၼိူဝ်ဢွၼ်ႊလၢႆႊ ထူပ်းႁၼ်ဢၢပ်ႉလၢႆးၶႃႈ တၢင်ႇၼိူဝ်ဢွၼ်ႊလၢႆးဝႆႉၶႃႈ တိုဝ်ႉတၢင်းလီတွၼ်ႈတႃႇၵၢၼ်ပၢႆးမၢၵ်ႈမီး ၶႃႈၵေႃႈႁၼ်ဢၼ်ၼႆႉယဝ်ႉ ထၢမ်ၶဝ်ဝႃႈပဵၼ်ၵၢၼ်ဢီႈသင် ၵၢၼ်ပၢႆးမၢၵ်ႈမီး သူၼ်ၸႂ်ၶႂ်ႈႁဵတ်းသင် ၸိူင်ႉၼင်ႇႁဝ်းၸွင်ႇႁဵတ်းလႆႈႁႃႉ ဢၢပ်ႉလၢႆးၶႃႈၵေႃႈ သွၼ်ၶႃႈ ဢဝ်ၶႃႈၶဝ်ႈတီႈၼႂ်းၵုမ်ႇပၢင်သပ်းလႅင်း ထွမ်ႇဝၼ်းဢွၼ်တၢင်းသုတ်း ဢမ်ႇလႆႈပွင်ႇၸႂ်ၼမ်ၶႃႈ ၵူၺ်းၵႃႈၶႃႈႁၼ်တိုဝ်ႉတၢင်းၵႂႃႇဝႃႈ ၼႃႈၵၢၼ်ပၢႆးမၢၵ်ႈမီးဢၼ်ၼႆႉ ဢမ်ႇၸမ်ပဵၼ်တေလႆႈၵတ်ႉၶႅၼ်ႇ ယူႇဝၢၼ်ႈလႂ်မိူင်းလႂ်ၵေႃႈ ႁဵတ်းသၢင်ႈလႆႈ 3 ပီ 5 ပီ မီးလွၵ်းၽႅၼ်ၵၢၼ် ပေႃးႁဝ်းၶႃႈယုမ်ႇယမ်သေႁဵတ်းသၢင်ႈ မီးတိုဝ်ႉတၢင်းဢွင်ႇမၢၼ်လႆႈၵူႈၵေႃႉၼႆ ၶႃႈၵေႃႈပဵၼ်ဢၼ်ၸိူၵ်ႈၸႂ် ဢူဝ်ႈ ၼွၼ်းပေႃးဢမ်ႇလပ်းၶႃႈ တႄႇၸႃႉလဵပ်ႈႁဵၼ်းဝၼ်းတၢင်းသုတ်းၼႆႉ ၼွၼ်းပေႃးဢမ်ႇလပ်း ၶႂ်ႈႁဵတ်းသၢင်ႈၼႃႈၵၢၼ်ၼႆၶႃႈၼႃႇ ႁၼ်ပိူၼ်ႈဢွင်ႇမၢၼ်ၵႂႃႇတင်းၼမ်တင်းလၢႆ ႁဝ်းၵေႃႈမီးၸႂ်ၶႂ်ႈဢွင်ႇမၢၼ် ၶႃႈဝူၼ်ႉၵမ်းလဵဝ်ၶႃႈ တႄႇၸႃႉဝၼ်းၶႃႈလဵပ်ႈႁဵၼ်းဝၼ်းဢွၼ်တၢင်းသုတ်းၼၼ်ႉ ဢူဝ်ႈ ၵၢၼ်ဢၼ်ၼႆႉ 3 ပီ 5 ပီ ပဵၼ်သထေးလႆႈတႄႉၼႃႇ မီးၵူၼ်းလႆႈတႄႉယူႇႁႃႉ ထၢမ်တူၺ်းဢၢပ်ႉလၢႆးၶႃႈၶဝ် ဢၢပ်ႉလၢႆးၵေႃႈလၢတ်ႈဝႃႈ မီးၵူၼ်းလႆႈတႄႉ ၼႄပၼ်ၶႅပ်းႁၢင်ႈ မိူၼ်ၸိူင်ႉၼင်ႇ ႁူဝ်ၼႃႈပီႈၼၢင်းထူၺ်းလူႇၶဝ် ပီႈၼၢင်းၸိင်းသႃႇ ပီႈၼၢင်းၼူၼ်းၶမ်းၶဝ် ၸိူဝ်းၼႆႉ ႁူဝ်ၼႃႈတႆးၵူႈၸၼ်ႉၸၼ်ႉ ႁူဝ်ၼႃႈၵူႇသလိၼ်းၶဝ် ၸိူဝ်းၼႆႉ ၼႄပၼ်ၶႅပ်းႁၢင်ႈ မီးလၢႆးလႆႈ 30,000 50,000 80,000 100,000 ၶႃႈၵေႃႈဝူၼ်ႉၶဝ် ပေႃးၶႃႈၵႅပ်ႈတတ်းသိၼ်ၸႂ်ႁဵတ်းၵၢၼ်ဢၼ်ၼႆႉ ဢၼႃႇၵၢတ်ႈၶႃႈ ထႅင်ႈ 5 ပီၵူၺ်းဢေႃႈ တေလႆႈၸၢမ်ႇတူၺ်းဢဝ် ၸီႉၸိမ်ႇပဵၼ်သထေးၼႆႉ ပိူၼ်ႈယူႇၵိၼ်ၸိူင်ႉႁိုဝ် ပိူၼ်ႈၼုင်ႈၶူဝ်းၸိူင်ႉႁိုဝ် ပိူၼ်ႈလႆႈၵႂႃႇၸိူင်ႉႁိုဝ် တၢင်းၽၢၼ်ဢဝ်ၼႆႉ တေပူၼ်ႉဢဝ်ၼႃႇ ယဵၼ်ၸႂ်ထႅင်ႈဢိတ်းၵူၺ်း ထႅင်ႈ 5 ပီၵူၺ်းၼႆ ဢမ်ႇပႆႇလႆႈႁဵတ်းသင်သေဢိတ်းၶႃႈ။ ၵူၺ်းၵႃႈ ဝူၼ်ႉၼႂ်းဢူၵ်းဢဝ်ၸဝ်ႈၵဝ်ႇ တၢင်းၶိုၼ်းတေႃႇထိုင်မိူင်းၸမ်လႅင်းၶႃႈ။ မီးၵၢင်ၸႂ်ၶႂ်ႈလူင်းမိုဝ်းႁဵတ်းသၢင်ႈတဵမ်တီႈ ၵူၺ်းၵႃႈ တွၼ်ႈတႃႇတေႁဵတ်းသၢင်ႈၼိုင်ႈဢၼ်ၼိုင်ႈဢၼ်ၼႆႉ ပၼ်ႁႃၵေႃႈမီးမႃးၸွမ်းၶႃႈ။ မိူဝ်ႈၽွင်းယၢမ်းၼၼ်ႉ ၶႃႈၶဝ်ဢႃႇယုလဵၵ်ႉ တွၼ်ႈတႃႇဝႃႈတေႁဵတ်းသၢင်ႈၼႃႈၵၢၼ်ဢၼ်ၼႆႉ မီးၵၢၼ်လႆႈလူင်းတိုၼ်း ၸွင်ႇမႅၼ်ႈၶႃႈ။ လႆႈလူင်းတိုၼ်းငိုၼ်း 800,000 900,000 1,000,000 ၶႃႈၶဝ်ဢႃႇယုလႆႈ 18 ၵူၺ်း ဢမ်ႇၸၢင်ႈၵႂႃႇဢဝ်ငိုၼ်းၵႃႈလႂ်မႃးၶႃႈ။ ၶႃႈၵေႃႈဝူၼ်ႉဝႃႈ ပီႈၼွင်ႉ ၵူၼ်းၼႂ်းၼႃႈႁိူၼ်းႁဝ်း ၸိူဝ်းၼႆႉ တေႁၼ်လီၸွမ်း တေပၼ်ႁႅင်းၶႃႈၼႆ ၵႂႃႇလၢတ်ႈတီႈၵူၼ်းၼႂ်းၼႃႈႁိူၼ်းႁဝ်း ၵႂႃႇလၢတ်ႈတီႈပီႈၼွင်ႉၸိူဝ်းၼႆႉဝႃႈ ၶႃႈထူပ်းၵၢၼ်ၸိူင်ႉၼႆ ပိူၼ်ႈႁဵတ်းယဝ်ႉလႆႈတႄႉပဵၼ်တႄႉ ၶႃႈၵေႃႈၶႂ်ႈႁဵတ်းသၢင်ႈ ၶႃႈၵေႃႈၶႂ်ႈၶတ်းၸႂ်ၼႂ်းၼႃႈၵၢၼ်ၼႆႉ ပေႃးၶႃႈႁဵတ်းၵၢၼ်ၼႆႉတႄႉ ၶႃႈတေမီးငိုၼ်းမႃးၼႄႉၼွၼ်း။ ၸၵ်းၵႂႃႇၸိူင်ႉၼႆ ၵႂႃႇလၢတ်ႈၵူႈလွင်ႈၵူႈမဵဝ်း ဝူၼ်ႉဝႃႈ ၸဝ်ႈၵဝ်ႇထူပ်းတိုဝ်ႉတၢင်းလီယဝ်ႉ ၶႂ်ႈႁႂ်ႈပီႈၼွင်ႉၸဝ်ႈၵဝ်ႇၵေႃႈ လႆႈတိုဝ်ႉတၢင်းလီၵႂႃႇၸွမ်းၸဝ်ႈၵဝ်ႇ မိူဝ်ႈလဵဝ်ၵၼ်ၸိူင်ႉၼႆ ၵႂႃႇလၢတ်ႈပူမ်မၢၵ်ႇမိုဝ်းၵႂႃႇသဵင်ႈၶဝ်။ ၵူၺ်းၵႃႈ ပီႈၼွင်ႉၶဝ် တီႈယူႇၼႂ်းႁွင်ႈၼႆႉၵေႃႈလီ ၼႂ်းလၢႆႉသူတ်းၵေႃႈလီ ဝူၼ်ႉဝႃႈ ပီႈၼွင်ႉၶိုၼ်းတွပ်ႇၸိူင်ႉႁိုဝ်ၶႃႈ။ ဢမ်ႇႁဵတ်း ၵေႃႈသုၼ်ႇၼမ်ၶႃႈၼေႃႈ။ ယွၼ်ႉဝႃႈ မၼ်းပဵၼ်ၵၢၼ်ၵၢပ်ႈပၢၼ်မႂ်ႇ တေဢွၼ်ၵၼ်လၢတ်ႈဝႃႈ ၵၢၼ်ဢၼ်ၼႆႉ ပိူၼ်ႈယၢမ်ႈႁဵတ်းမႃးယဝ်ႉ မၼ်းလီ မၼ်းၶႅမ်ႉ ပိူၼ်ႈယၢမ်ႈသုမ်း ပဵၼ်ၸိူင်ႉၼၼ်ၸိူင်ႉၼႆ ဢမ်ႇမီးၵူၼ်းတီႈပၼ်ႁႅင်းၸဝ်ႈၵဝ်ႇတႄႉတႄႉဝႃႈဝႃႈသေၵေႃႉၶႃႈ။ တီႈဢၼ်ပဵၼ်ပီႈၼွင်ႉႁဝ်းၵေႃႈ ယွၼ်ႉဝႃႈၶဝ်ၵူဝ်ႁဝ်းသုမ်း၊ တီႈပဵၼ်ဢူၺ်းၵေႃႉႁဝ်းၵေႃႈ မၢင်ၵေႃႉၵေႃႈ ယွၼ်ႉၶဝ်ၵူဝ်ႁဝ်းၸူးၶဝ်ႁဵတ်း၊ မၢင်ၵေႃႉၵေႃႈ တၵ်ႉၵႂႃႇၵေႃႈ ဢမ်ႇၶိုၼ်းတွပ်ႇၶိုၼ်း ၸိူဝ်းၼႆႉၵေႃႈ မီးတင်းၼမ်တင်းလၢႆ။ ၽွင်းယၢမ်းၼၼ်ႉ ၶဝ်ၵေႃႈတႅပ်းတတ်းသိၼ်ၸႂ် ပေႃးထွမ်ႇၵႂၢမ်းပီႈၼွင်ႉတၢင်းၼွၵ်ႈလၢတ်ႈ သမ်ႉပဵၼ်မဵဝ်းၼိုင်ႈ၊ ပေႃးထွမ်ႇတီႈၼႂ်းပၢင်သပ်းလႅင်းလၢတ်ႈ သမ်ႉပဵၼ်မဵဝ်းၼိုင်ႈ။ ၵေႃႈမီးၶေႃႈၵႂၢမ်းထၢမ်ဢွၵ်ႇမႃးဝႃႈ တေလႆႈယုမ်ႇယမ်ဢၼ်လႂ်သေႁဵတ်း တႅပ်းတတ်းသိၼ်ၸႂ်ၶဝ်။ ပေႃးႁဵတ်းၵၢၼ်ဢၼ်ၼႆႉလႄႈ မၼ်းၽိတ်းပိူင်ႈၵႂႃႇတႄႉတႄႉ ပေႃးဝႃႈမၼ်းပဵၼ်ၵၢၼ်လႅၼ်တႄႉတႄႉ ၽွင်းယၢမ်းၼၼ်ႉ ၶႃႈယူႇမိူင်းမၢၼ်ႈသေ လဵပ်ႈႁဵၼ်း ဢမ်ႇလႆႈႁၼ်ႁူင်းၵၢၼ်မၼ်းၸိူင်ႉၼႆ ဢမ်ႇလႆႈႁၼ်သႃၶႃၸိူင်ႉၼႆၶႃႈ။ ပေႃးဝႃႈမၼ်းလီတႄႉတႄႉ ၵၢၼ်ဢၼ်ၼႆႉ ပၢင်သပ်းလႅင်းၼႆႉ မၼ်းမီးလႆႈၵူႈဝၼ်း ၶႃႈဝူၼ်ႉၸိူင်ႉၼႆၶႃႈ။ ယွၼ်ႉသင်လႃႇၼႆ မီးႁူဝ်ၼႃႈၶဝ်မႃးသပ်းလႅင်းၼႄပၼ်ၵူႈဝၼ်းၵူႈဝၼ်း ပေႃးဝႃႈမၼ်းလီတႄႉ မီးၽႂ်ပၼ်ၶၢဝ်းယၢမ်းႁႂ်ႈၵေႃႈ မႃးလၢတ်ႈၵူႈဝၼ်းၵူႈဝၼ်းၶႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ တႅပ်းတတ်းသိၼ်ၸႂ်ႁဵတ်းယဝ်ႉ မၼ်းၽိတ်းပိူင်ႈၵႂႃႇ မၼ်းလီတႄႉတႄႉ တီႈဢေႇသုၼ်း ႁဝ်းၵေႃႈလႆႈတွၼ်ႈသွၼ်။ ၵူၺ်းၵႃႈ သင်ဝႃႈဢမ်ႇႁတ်းႁဵတ်းဢီႈသင်သေမဵဝ်း ႁႂ်ႈယူႇၵႂႃႇမိူၼ်ၵဝ်ႇ ၸၢတ်ႈပၢၼ်ႁဝ်းၵေႃႈ တေမိူၼ်ၵဝ်ႇၵူၺ်းၼႆ တႅပ်းတတ်းသိၼ်ၸႂ် လူင်းမိုဝ်းႁဵတ်းသၢင်ႈၼႃႈၵၢၼ်ဢၼ်ၼႆႉ လူၺ်ႈတီႈၶႃႈဢမ်ႇလႆႈႁူႉ ဢမ်ႇလႆႈပွင်ႇၸႂ်လွင်ႈၼႃႈၵၢၼ်သင်ၼမ်။ ယွၼ်ႉပိူဝ်ႈဝႃႈ ယိၼ်းၶေႃႈၵႂၢမ်းပၼ်ႁႅင်းၸႂ် ႁူဝ်ၼႃႈၵူႈၸၼ်ႉၸၼ်ႉၼႆၵေႃႈ တႅပ်းတတ်းသိၼ်ၸႂ် လူင်းမိုဝ်းႁဵတ်းသၢင်ႈမႃး။ ဢမ်ႇမီးၵေႃႈႁႃ ဢမ်ႇမႃးၵေႃႈလႅၼ်ႈ။ တွၼ်ႈတႃႇငိုၼ်းတေလူင်းတိုၼ်းၼႆႉ ၶႃႈၶၢမ်ႇၵူႈငိုၼ်းပိူၼ်ႈမႃးၵေႃႈ ၶၢမ်ႇဢဝ်ငိုၼ်းၶႄႇၵေႃႈ မႃးလူင်းတိုၼ်းၶႃႈ။ လူင်းတိုၼ်းၼႂ်းၼႃႈၵၢၼ် သၵ်းသၼ်ႇမေႃးၼႆႉ ဢမ်ႇၸႂ်ႈဝႃႈ တေလႆႈၵူႈငိုၼ်းပိူၼ်ႈၶႃႈၼႃႈ။ ပေႃးမီးငိုၼ်းၸဝ်ႈၵဝ်ႇဝႆႉတႄႉၵေႃႈ ဢဝ်ငိုၼ်းႁဝ်းလူင်းၵေႃႈလႆႈ။ ၵူၺ်းၵႃႈ ၶႃႈၶဝ်ဢမ်ႇမီး၊ ၵူၺ်းၵႃႈ ဢမ်ႇၶႂ်ႈပႂ်ႉၶၢဝ်းယၢမ်းတီႈလဵဝ်ၶႃႈ။ ၶႂ်ႈၸူးဢွင်ႇမၢၼ် ၶႂ်ႈၸူးပဵၼ်ၽူႈမၢၵ်ႈမီး တႅပ်းတတ်းသိၼ်ၸႂ် ၸူးလူင်းမိုဝ်းႁဵတ်းသၢင်ႈ။ ၼႆႉပဵၼ်ႁၢင်ႈၶႃႈ မိူဝ်ႈတႄႇၸႃႉ လူင်းမိုဝ်းႁဵတ်းသၢင်ႈၶႃႈ။ ၸွင်ႇႁၢင်ႈလီၶႃႈ။ ႁၢင်ႈလီၶႃႈ။ ၶႃႈထၢႆႇၶႅပ်းႁၢင်ႈဢၼ်ၼႆႉၶႃႈၼေႃႈ။ တွၼ်ႈတႃႇတေႁဵတ်းလူဝ်ႇၵူဝ်ႇၸိူင်ႉၼႆ သူင်ႇပၼ်တီႈႁူဝ်ၼႃႈၶဝ်ၶႃႈၼေႃႈ။ ႁူဝ်ၼႃႈၶဝ်လၢတ်ႈဝႃႈ ၶႅပ်းႁၢင်ႈၼႆႉ ဢၼ်ၼုင်ႈသိူဝ်ႈၶူဝ်းမႂ်ႇလူၺ်ႈသေၼႆႉ ၸွင်ႇမီးႁႃႉၼႆ သိူဝ်ႈၶူဝ်းၵႂႃႇလီ။ ၶႃႈဝူၼ်ႉၼႂ်းၸႂ်ၶႃႈဝႃႈ ဢၼ်ၼႆႉႁၢင်ႈလီတီႈသုတ်းယဝ်ႉၶႃႈၼႃႈ။ ၵမ်းလိုၼ်းသုတ်းၵေႃႈ ႁဵတ်းဢွၵ်ႇမႃးလႆႈၶႅပ်းႁၢင်ႈၼႆႉ။ ဢၼ်ၼႆႉပဵၼ်ၸုတ်ႇရိူမ်ႈတူၼ်ႈၶႃႈ။ တႅပ်းတတ်းသိၼ်ၸႂ်ႁဵတ်းသၢင်ႈ ဢမ်ႇပွင်ႇၸႂ်လွင်ႈၼႃႈၵၢၼ်သင်သေမဵဝ်းၶႃႈၼႃႈ။ ၶႃႈဢမ်ႇႁူႉဝႃႈ ၵၢၼ်ဢၼ်ၼႆႉ ပိူၼ်ႈႁဵတ်းၸိူင်ႉႁိုဝ်ႁဵတ်း။ ၵူၺ်းၵႃႈ မီးပၢင်သွၼ်ပၢင်သပ်းလႅင်း မီးလွၵ်းၽႅၼ်ၵၢၼ် SLA 3 4 5 6 မီးလွၵ်းၽႅၼ်ၵၢၼ်တီႈလီ မီးဢပ်ႉလၢႆးတီႈလီ ႁူဝ်ၼႃႈတီႈလီ ၸွႆႈထႅမ်ၸုင်ၸၼ်မႃးၵူႈၶၢဝ်းယၢမ်း။ လူၺ်ႈတီႈၵူၼ်းတီႈဢၼ်ဝႃႈ ဢမ်ႇယၢမ်ႈမီးတူဝ်ထူပ်း ၵဵဝ်ႇၵပ်းလူၺ်ႈလွင်ႈႁဵတ်းသၢင်ႈၵၢၼ်ပၢႆးမၢၵ်ႈမီးမႃးသေဢိတ်း ၶတ်းၸႂ်ႁဵတ်းသၢင်ႈ ႁႂ်ႈၸၼ်ႉတမ်ႇၼႅင်ႇ ပွၼ်ႈသေပႃး တီႈမီးလၢႆးလႆႈ 1 လိူၼ် 20,000 ငိုၼ်းထႆးၶႃႈ။ လႆႈ 20,000 ငိုၼ်းထႆး ဢဝ်တႅပ်းတတ်းသိၼ်ၸႂ်မႃးမိူင်းထႆး ဢၼ်မႃးယူႇၸွမ်းႁူဝ်ၼႃႈၶဝ်ၵူႈၸၼ်ႉၸၼ်ႉ တႅပ်းတတ်းသိၼ်ၸႂ်မႃးမိူင်းထႆးၼႆႉ ဢမ်ႇၸႂ်ႈဝႃႈဝူၼ်ႉဝႃႈ တေႁဵတ်းၵၢၼ်ပိူၼ်ႈၶႃႈ။ တႅပ်းတတ်းသိၼ်ၸႂ်မႃးမိူင်းထႆးၼႆႉ ၸဵမ်မိူဝ်ႈတႄႇၸႃႉဢွၵ်ႇႁိူၼ်း ယိူင်းဢၢၼ်းမႃးႁဵတ်းၵၢၼ်ပၢႆးမၢၵ်ႈမီး သၵ်းသၼ်ႇမေႃး မဵဝ်းလဵဝ်ၶႃႈ။ ဝၼ်းတီႈၶႃႈမႃးထိုင်ၼႂ်းမိူင်းထႆးၼၼ်ႉၵေႃႈ ၶိုၼ်ႈၸၼ်ႉတမ်ႇၼႅင်ႇၵူႈဝၼ်းၼၼ်ႉၶႃႈ။ မီးလၢႆးလႆႈ 30,000 ၶႃႈၼႃႈ။ ယဝ်ႉၵေႃႈ ၶိုၼ်းယူႇၸွမ်းႁူဝ်ၼႃႈၵူႈၸၼ်ႉၸၼ်ႉၶႃႈ။ ၵႂႃႇၶိုၼ်ႈပၢင်သွၼ်ပၢင်သပ်းလႅင်းၸွမ်းႁူဝ်ၼႃႈၶဝ် ၶႃႈၶဝ်ဢမ်ႇလႆႈႁူႉၼမ် ဢမ်ႇလႆႈပွင်ႇၸႂ်ၼမ်။ ဝၼ်းၶႃႈတႄႇၸႃႉၵႂႃႇၶိုၼ်ႈဝၢႆးပွႆး ပွၵ်ႈဢွၼ်တၢင်းသုတ်း တႄႇၸႃႉမႃးမိူင်းထႆးလႆႈ 15 ဝၼ်း 20 ဝၼ်းၼႆႉၵူၺ်း လႆႈၵႂႃႇၶိုၼ်ႈဝၢႆးပွႆးၶႃႈၼႃႈ။ သီဢူဝ်ႇလၢတ်ႈ ဢူဝ်ႈ လၢတ်ႈသွၼ်ပၼ်ပိၺ်ႇၺႃႇတင်းဝၼ်းၼႃႈ။ ပဵၼ်ၵႂၢမ်းထႆး ၶႃႈၶဝ်တိုၵ်ႉလုၵ်ႉမိူင်းမၢၼ်ႈမႃးၵူၺ်း ဢမ်ႇပွင်ႇၸႂ်ၶႃႈ။ လၢတ်ႈၵၢင်ၼႂ်တေႃႇထိုင်ၵၢင်ၶမ်ႈ ဝႃႈသိုဝ်ႈသိုဝ်ႈ ၶႃႈဢမ်ႇတွင်းသင်လႆႈသေၶေႃႈၶႃႈၼႃႈ။ ၸုတ်ႇရိူမ်ႈတူၼ်ႈ ၵူၺ်းၵႃႈ လႆႈႁႅင်းၸႂ်မႃး ဢူဝ်ႈ ၵူၼ်းႁဵတ်းၵၢၼ်သၵ်းသၼ်ႇမေႃး ၼမ်ထိုင်တၢၼ်ႇၼႆႉ ၵူၼ်းၶတ်းၸႂ်ၼမ်ထိုင်တၢၼ်ႇၼႆႉ ဢမ်ႇၸႂ်ႈမီးႁဝ်းၵေႃႉလဵဝ်ၵူၺ်းလူးၼႆ လႆႈႁႅင်းၸႂ်မႃး မႃးၶတ်းၸႂ်ႁဵတ်းသၢင်ႈ။ ထႅင်ႈ 2 လိူၼ် ၶိုၼ်ႈၸၼ်ႉတမ်ႇၼႅင်ႇ ပလႅတ်ႉတီႇၼမ်ႇ ၶဵဝ် 1 ၶဵဝ် 2 လႆႈၶိုၼ်ႈႁပ်ႉၶဵမ်မၢၼ်ႇၼိူဝ်ၶဵင်ႇ ပၢင်ပွႆးတၵ်ႉသၵ်ႉသႅတ်ႉ ပွၵ်ႈၵမ်းထီႉ 21 ၼၼ်ႉၶႃႈ။ လႆႈၸၼ်ႉတမ်ႇၼႅင်ႇ ပလႅတ်ႉတီႇၼမ်ႇယဝ်ႉၶိုၼ်း ၶတ်းၸႂ်ၸွမ်းႁူဝ်ၼႃႈၵူႈၸၼ်ႉၸၼ်ႉ ၵႂႃႇၸွမ်းဢၢပ်ႈလၢႆးၵူႈတီႈတီႈ ၶတ်းၸႂ်ႁဵတ်းသၢင်ႈ ၵႂႃႇၶိုၼ်ႈပၢင်သွၼ်ၵူႈပၢင်ပၢင် ဢမ်ႇဝႃႈတေပဵၼ်ၶၢမ်ႈပွႆး တၵ်ႉသၵ်ႉသႅတ်ႉပွႆး ဢၼ်ၼႆႉပဵၼ် ထရဵၼ်ႇၼႃႇ ပလႅတ်ႉတီႇၼမ်ႇ ဢႅၼ်ႇဢၢပ်ႉ ပၢင်သွၼ် ဢမ်ႇဝႃႈမီးတီႈလႂ်ၵေႃႈ ၶတ်းၸႂ်ၵႂႃႇၶိုၼ်ႈၵူႈတီႈၶႃႈ။ ၶႃႈဢမ်ႇလႆႈၵတ်ႉၶႅၼ်ႇ လႄႈ ဢမ်ႇလႆႈလူင်းလႅၼ်ႇ ၵူၺ်းၵႃႈဝႃႈ ႁူဝ်ၼႃႈၶဝ်ၵႂႃႇတီႈလႂ် ႁူဝ်ၼႃႈၶဝ်သွၼ်ပိၺ်ႇၺႃႇၸိူင်ႉႁိုဝ် ၼင်ႇႁိုဝ် ၶႃႈပေႃးတေၵတ်ႉၶႅၼ်ႇမိူၼ်ႁူဝ်ၼႃႈၵူႈၸၼ်ႉၸၼ်ႉ ပေႃးတေလူင်းလႅၼ်ႇမိူၼ်ႁူဝ်ၼႃႈၵူႈၸၼ်ႉၸၼ်ႉၼႆ ၶတ်းၸႂ်ၵႂႃႇၸွမ်းႁူဝ်ၼႃႈၶဝ်ၵူႈတီႈၶႃႈ။ ၼႆႉၵေႃႈတေပဵၼ် ပၢင်သွၼ်ၶိုၼ်ႈ ၵဵဝ်ႇၵပ်းလူၺ်ႈလွင်ႈၽုၼ်ႇ ၶိုၼ်ႈပၢင်သွၼ်ပၢင်သပ်းလႅင်းၵူႈတီႈတီႈၶႃႈ။ ပေႃးပဵၼ်ၵဵဝ်ႇၵပ်းလူၺ်ႈလွင်ႈပၢင်သွၼ်ပၢင်သပ်းလႅင်းၼႆ ၶႃႈဢမ်ႇတွၼ်ႉဝူၼ်ႉဝႃႈ ဢမ်ႇမီးငိုၼ်းၵႃႈသိုဝ်ႉယဝ်ႉ ဢမ်ႇပဵၼ်ၵႂႃႇယဝ်ႉ ပဵၼ်ၼၼ်ပဵၼ်ၼႆ ၶႃႈဢမ်ႇဝူၼ်ႉသေပွၵ်ႈၶႃႈ။ မိူဝ်ႈလဵဝ်ၼႆႉ လၢႆးလႆႈငိုၼ်းတေလႆႈၼမ်လႆႈဢေႇၼႆႉ ဢမ်ႇလွင်ႈယႂ်ႇ။ ၶႃႈယုမ်ႇယမ်ဝႃႈ ပေႃးၶိုၼ်ႈပၢင်သွၼ်ပၢင်သပ်းလႅင်းၸိူဝ်းၸိူဝ်းၼႆႉ ႁဝ်းတေလႆႈတၢင်းႁူႉလီလီမႃး။ ပေႃးႁဝ်းမႃးလူင်းမိုဝ်းႁဵတ်းသၢင်ႈ ဢၼႃႇၵၢတ်ႈႁဝ်းပဵၼ်လၢႆးလႆႈငိုၼ်း ႁူဝ်သႅၼ်ႁူဝ်လၢၼ်ႉမၼ်းၶႃႈ။ ယွၼ်ႉပိူဝ်ႈယုမ်ႇယမ်ႁႄ ၶတ်းၸႂ်ႁဵတ်းသၢင်ႈ ယဝ်ႉၵေႃႈ တီႈၼႂ်းသၢႆၵၢၼ်ၸဝ်ႈၵဝ်ႇၵေႃႈ ၵိူတ်ႇဢွၵ်ႇလႆႈၵူၼ်းလႆႈၸၼ်ႉ ဢၼ်ၼႆႉပဵၼ်ၸၼ်ႉတမ်ႇၼႅင်ႇပလွၼ်းၶႃႈၼေႃႈ။ ဢူဝ်ႈ ယွၼ်ႉဝႃႈၶၢဝ်းယၢမ်းႁဝ်းဢမ်ႇမီးၼမ် ဢၼ်ၼႆႉၵေႃႈပဵၼ်ၸၼ်ႉတမ်ႇၼႅင်ႇပလွၼ်း ၼႆႉပဵၼ်ၶွင်ႉပဝ်ႇ ဢမ်ႇပေႃးဝႃႈၶႃႈ တေမီးၵူၼ်းတႅၼ်းယူႇၼႂ်းမၼ်းယဝ်ႉၶႃႈ။ ဢၼ်ၼႆႉပဵၼ်ၸၼ်ႉတမ်ႇၼႅင်ႇသီႇပႃး လႄႈ ၸၼ်ႉတမ်ႇၼႅင်ႇၵူဝ်း ၸၼ်ႉတမ်ႇၼႅင်ႇၵူဝ်းၵေႃႈ မီးၶွင်ႉပဝ်ႇ သင်ဝႃႈယဵၼ်းၸႂ်ပႂ်ႉထႅင်ႈ 5 ဝၼ်းတႄႉ ႁၼ်ၵူၼ်းယူႇၼႂ်းမၼ်းယဝ်ႉၶႃႈ။ ၼႂ်းလိူၼ်ၼႆႉၵေႃႈ ယိူင်းဢၢၼ်းၵိူတ်ႇဢွၵ်ႇၸၼ်ႉတမ်ႇၼႅင်ႇၵူဝ်းမႂ်ႇမႂ်ႇထႅင်ႈ သၢမ်ရႁတ်ႉၶႃႈ။ ယဝ်ႉၵေႃႈ ယူႇၸွမ်းႁူဝ်ၼႃႈၵူႈၸၼ်ႉၸၼ်ႉ ၵႂႃႇလႄႇ တိုဝ်ႉတၢင်းလႄႇၼႂ်းမိူင်းထႆးၼႆႉ ၵႂႃႇပၢင်ႇလၢႆႇ ပွၵ်ႈဢွၼ်တၢင်းသုတ်းၼႂ်းၸၢတ်ႈပၢၼ်ၶႃႈ။ ပိူၼ်ႈဝႃႈၼမ်ႉပၢင်ႇလၢႆႇၼႆႉ မၼ်းၸဵမ်းၼႆ ၶႃႈဢမ်ႇယုမ်ႇၶႃႈၼႃႈ။ ၶႃႈတေၸၢင်ႈၵႂႃႇထိုင်ပၢင်ႇလၢႆႇ ပွၵ်ႈဢွၼ်တၢင်းသုတ်းၵေႃႈ လႅၼ်ႈၶဝ်ႈၵႂႃႇၼႂ်းၼမ်ႉ ၵႂႃႇၶီႇလိူတ်ႈလူမ်ႉၶႃႈၼေႃႈ။ ၵိၼ်ယႃႈတႄႉ ဢမ်ႇၸႂ်ႈၵေႃႈၶႃႈ မၼ်းၶဝ်ႈၼႂ်းသူပ်းၵေႃႈ လႆႈႁူႉဝႃႈၼမ်ႉပၢင်ႇလၢႆႇၼႆႉ ၸဵမ်းတႄႉတႄႉ။ ႁၼ်မဵဝ်းတႅၼ်းၸဝ်ႈၵဝ်ႇ ယၢမ်ႈႁၼ်ၵႂႃႇၸွမ်းႁူဝ်ၼႃႈၶဝ် ၵႂႃႇလႄႇၸွမ်း ၵႂႃႇပဵၼ်မူႇပဵၼ်ၸုမ်းၶႃႈ။ ဢမ်ႇၸႂ်ႈဢဝ်ၵႂႃႇၵေႃႉလဵဝ်ၶႃႈၼႃႈ။ ႁဵတ်းၵၢၼ်ၵေႃႈ ႁဵတ်းၸွမ်းမူႇၸွမ်းၸုမ်း ၵႂႃႇၸွမ်းမူႇၸွမ်းၸုမ်း လႄႈ လႆႈလွင်ႈဢုၼ်ႇၸႂ်။ ၸဵမ်မိူဝ်ႈၶႃႈၵိူတ်ႇမႃးၼႆႉ ဢမ်ႇတွၼ်ႉယၢမ်ႈႁဵတ်းဝၼ်းၵိူတ်ႇ ဝၼ်းၵိူတ်ႇပဵၼ်ၸိူင်ႉႁိုဝ် ၶႃႈဢမ်ႇႁူႉသေပွၵ်ႈၶႃႈ။ ၶဝ်ႈမႃးၼႂ်းၼႃႈၵၢၼ်သၵ်ႉသႅတ်ႉမေႃးၼႆႉ ႁူဝ်ၼႃႈၵူႈၸၼ်ႉၸၼ်ႉ ႁဵတ်းပၼ်ဝၼ်းၵိူတ်ႇၶႃႈ။ မိူဝ်ႈပူၼ်ႉမႃးပီ 2022 ဢႃႇယုတဵမ် 20 ၶႃႈ။ ၶွပ်ႈၸႂ်ထိုင်ႁူဝ်ၼႃႈၵူႈၸၼ်ႉၸၼ်ႉတႄႉၶႃႈ။ ဢူဝ်ႇၶေႇ လႄႈ ၶႂ်ႈၽၢၵ်ႇပၼ်ပီႈၼွင်ႉၶဝ် ၵူၼ်းႁဝ်းၶႃႈ မိူဝ်ႈၽွင်းယၢမ်းၺႃးတိုဝ်ႉတၢင်းၼႆႉ မီးတိုဝ်ႉတၢင်းလိူၵ်ႈလႆႈၶႃႈ ဝႃႈႁဝ်းၶႃႈတေၶႂ်ႈလိူၵ်ႈ တႃႇၸၢတ်ႈပၢၼ်ၶၢဝ်းပွတ်းႁႃႉ တႃႇဢၼႃႇၵၢတ်ႈ။ သင်ဝႃႈပဵၼ်ပီႈၼွင်ႉၶဝ် ယူႇၼႂ်းၼႆႉၶႃႈၼေႃႈ ပိူင်တႅၵ်ႈ ပိူင်တႅၵ်ႈ တေၶႂ်ႈလိူၵ်ႈလႂ်ၶႃႈ။ ၵၢၵ်ႇသေႃး ဢၼ်ၼႆႉတႄႉ မၼ်းၶႄႈပဵၼ်ၶႅပ်းႁၢင်ႈၵူၺ်းၶႃႈ။ ၵူၺ်းၵႃႈ ဢၼ်တႄႉမၼ်း ၸၢတ်ႈပၢၼ်ႁဝ်းၶႃႈ တၢင်းၼွၵ်ႈၼႆႉ ႁဝ်းမီးသုၼ်ႇလိူၵ်ႈလႆႈၶႃႈ ဝႃႈတေၶႂ်ႈလိူၵ်ႈ တႃႇၶၢဝ်းပွတ်းႁႃႉ ၶၢဝ်းယၢဝ်း ယူႇတီႈၸဝ်ႈၵဝ်ႇလိူၵ်ႈၵူၺ်းၶႃႈ။ ဝၼ်းမိူဝ်ႈၼႆႉ ၼႃႈၵၢၼ်ၼႂ်းလူၵ်ႈၵမ်ႇၽႃႇၼႆႉ ၵၢၼ်လီတႄႉဢမ်ႇမီးၶႃႈ။ ၵူၺ်းၵႃႈ ၵၢၼ်မၢင်ဢၼ်ၼႆႉ ပဵၼ်ၵၢၼ်တွၼ်ႈတႃႇယူႇလွတ်ႈလႆႈၵႂႃႇ ဝၼ်းလႂ်ဝၼ်းၼၼ်ႉ လိူၼ်လႂ်လိူၼ်ၼၼ်ႉၵူၺ်းၶႃႈ။ ၶႅမ်ႉတႄႉဢမ်ႇၸႂ်ႈၶႃႈၼႃႈ။ ယူႇတီႈၸဝ်ႈၵဝ်ႇၵျိူၵ်ႈၽွၼ်းလႆႈမၼ်းၶႃႈ။ ၵူၺ်းၵႃႈ ၵၢၼ်မၢင်ဢၼ်ၵေႃႈ ပဵၼ်ၵၢၼ်တီႈဝႃႈ သၢင်ႈၸၢတ်ႈပၢၼ် ၸိူဝ်းတီႈႁဝ်းၶႃႈ ထူပ်းတိုဝ်ႉတၢင်းၼႆႉ ႁဝ်းၸမ်ပဵၼ်လူဝ်ႇလႆႈမေႃၸႅၵ်ႇၽႄႁႂ်ႈလႆႈၶႃႈ။ ဢူဝ်ႇၶေႇ ဢၼ်ၼႆႉတႄႉၵေႃႈ ၶႂ်ႈၼႄပီႈၼွင်ႉၶဝ် မိူဝ်ႈလိူၼ်ပူၼ်ႉမႃး လိူၼ်ထီႉ 6 ဝၼ်းထီႉ 30 ၼၼ်ႉၶႃႈ ၸိူဝ်းတီႈႁဝ်းၶႃႈ တင်းတိုၵ်ႉၶတ်းၸႂ် တွၼ်ႈတႃႇလႆႈၸၼ်ႉ တွၼ်ႈတႃႇလႆႈငိုၼ်း တွၼ်ႈတႃႇမီးလၢႆးလႆႈ ဢဝ်မႃးပဵၼ် 10,000 20,000 30,000 50,000 ၸိူဝ်းၸိူဝ်းၼႆႉၶႃႈ။ သုၼ်ႇၼမ် ဝၼ်းထီႉ 1 ထိုင်ဝၼ်းထီႉ 5 ပဵၼ်ၸိူင်ႉႁိုဝ်ၶႃႈ။ ဢူဝ်ႈ ဝၼ်းလိူၼ်သဵင်ႈၵၢင်ၶိုၼ်းၼႆႉ ၼွၼ်းပေႃးဢမ်ႇလပ်းဢႃႈ။ ဢူဝ်ႈ ပိူၼ်ႈပေၶိုၼ်ႈၸၼ်ႉၼမ်ႇၼႆႉ ပွႆႇထိုင်ထႅင်ႈလိူၼ်မႃးၵွၼ်ႇ ထႅင်ႈလိူၼ်မႃးၵွၼ်ႇ။ ဢၼ်ႁဵတ်းတဵမ်တီႈ တေႃႇသူႈတဵမ်တီႈ ၸွင်ႇပဵၼ်ၼၼ်ၶႃႈ။ ႁဵတ်းၵႂႃႇ 5 ဝၼ်း 10 ဝၼ်း ဢမ်ႇႁၼ်ၽွၼ်းလႆႈ ပဵၼ်ၸိူင်ႉႁိုဝ်ၶႃႈ။ သုၼ်ႇၼမ်ၵေႃႈ ဝူၼ်ႉဝႃႈ ဢဝ် ဢမ်ႇလႆႈယူႇ ဢမ်ႇပဵၼ်ဢႃႈယူႇ။ မၢင်ၸိူဝ်း တွၼ်ႈတႃႇတေဢဝ်ၸၼ်ႉတမ်ႇၼႅင်ႇ ပလွၼ်ႉ PB ၶိုၼ်ႈမႃး 5,000 6,000 ၵိုတ်းၶၢဝ်းယၢမ်းထႅင်ႈ 10 ဝၼ်း ၸိူဝ်းၸိူဝ်းၼႆႉ ယွမ်းသုမ်းပဵၼ်တၢင်းၵေႃႈမီးၶႃႈ။ လိူၼ်ပူၼ်ႉၶႃႈ ဝၼ်းထီႉ 30 1 မူင်း 21 ၼႃးထီးၶႃႈၼႃႈ လိူၼ်ပူၼ်ႉၶႃႈ။ ဝၼ်းထီႉ 30 ၼႆႉ ပဵၼ်ဝၼ်းသင်ၶႃႈ။ ဝၼ်းလိူၼ်သဵင်ႈ PB ၶႃႈ ၽၢႆႇႁႅင်းလဵၵ်ႉ ဢူမ်ႇႁၼ်တူဝ်ၶႃႈၼေႃႈ ပဵၼ် 68,000 ၶႃႈ။ တွၼ်ႈတႃႇတေလႆႈၸၼ်ႉတမ်ႇၼႅင်ႇၽိူဝ်းၼႆႉ လူဝ်ႇ PB ထႅင်ႈ 28,000 ၶႃႈ။ ၵိုတ်းၶၢဝ်းယၢမ်းဝၼ်းလဵဝ်ၵူၺ်းၶႃႈ။ သင်ၸိူဝ်ႉဝႃႈ ယွမ်းသုမ်းပႅတ်ႈဢွၼ်တၢင်း ၸွင်ႇတေပဵၼ်လႆႈၶႃႈ။ ယွၼ်ႉပိူဝ်ႈဢမ်ႇယွမ်းသုမ်း ၶတ်းၸႂ်ႁဵတ်းတဵမ်တီႈ တိူင်ႇပၢင်ၸွမ်းဢၢပ်ႈလၢႆး တိူင်ႇပၢင်ၸွမ်းမုၵ်ႉၸုမ်းႁဵတ်းသၢင်ႈ ဝၼ်းထီႉ 30 ႁဝ်းလႆႈၵႂႃႇၸၼ်ႉတမ်ႇၼႅင်ႇၽိူဝ်းၶႃႈ။ ၼႆႉၵေႃႈပဵၼ်လၢႆးလႆႈငိုၼ်းၶႃႈၼေႃႈ။ လၢႆးလႆႈငိုၼ်း မိူဝ်ႈလိူၼ်တေၸႃႉၶဝ်ႈမႃး လိူၼ်ထီႉ 1 ၶတ်းၸႂ်ႁဵတ်းတဵမ်တီႈ တင်ႈၸႂ်သွၼ်ပိၺ်ႇၺႃႇ တေႃႇထိုင် 10 မူင်း 11 မူင်း 12 မူင်း 1 မူင်း မၢင်ၶိုၼ်းၵေႃႈ 2 မူင်း လူၺ်ႈတီႈဢမ်ႇယၢမ်ႈၼွၼ်းလိုၵ်ႉၶႃႈၼေႃႈ။ ၵူၺ်းၵႃႈ ယဵၼ်းၵၼ်ႁႂ်ႈသွၼ် ႁဵတ်းတင်းလိူၼ် ၶတ်းၸႂ်တဵမ်တီႈ လႆႈၵႃႈၶႃႈ 902 ဝၢတ်ႇ လႆႈ 531 1400 ပၢႆၶဝ်။ မၢင်ၵေႃႉပိူၼ်ႈတေဝႃႈ ဢူဝ်း ႁဵတ်းတဵမ်တၢၼ်ႇၼၼ်ႉ လႆႈၵႃႈၼႆႉၵူၺ်းႁႃႉ၊ တမ်းၵိုင်ႇတၢၼ်ႇ ႁဝ်းတမ်းႁဵတ်းတၢၼ်ႇၼၼ်ႉ ႁဝ်းလႆႈပဵၼ် 10,000 ၸိူင်ႉၼႆ ၸွင်ႇယၢမ်ႈယိၼ်းၶႃႈႁႃႉ။ ယၢမ်ႈယိၼ်းၶႃႈဢေႃႈ ၶႃႈၺႃးၶႃႈဢေႃႈ။ တွၼ်ႈတႃႇ မၢင်ၵေႃႉၵေႃႈ ဢၢတ်ႇၸႃႇတေဢမ်ႇဝူၼ်ႉလႆႈၵေႃႈမီး။ ၵူၺ်းၵႃႈၶႃႈ လၢႆးလႆႈငိုၼ်းၵႃႈၼႆႉၼႆႉ ၶႃႈဢမ်ႇဝူၼ်ႉဝႃႈ မၼ်းပဵၼ် 1400 ၶႃႈ။ ၶႃႈဝူၼ်ႉဝႃႈ မၼ်းပဵၼ်လၢႆးလႆႈငိုၼ်း ၸုတ်ႇရိူမ်ႈတူၼ်ႈ တွၼ်ႈတႃႇၶႃႈတေမီးလၢႆးလႆႈ ႁူဝ်သႅၼ်ႁူဝ်လၢၼ်ႉၶႃႈ။ ဝၼ်းမိူဝ်ႈၼႆႉ ၼႃႈၵၢၼ်ပၢႆးမၢၵ်ႈမီး တိုဝ်ႉတၢင်းလီလီၼႆႉ ႁဝ်းၶႃႈလႆႈၵၼ်ၵူႈၵေႃႉ။ ဢမ်ႇဝႃႈပဵၼ်ပီႈၼွင်ႉၶႃႈ တီႈတၢင်းၼႂ်းလၢႆႉသူတ်း ပေႃးႁဝ်းၶႃႈႁဵတ်းသၢင်ႈ ယုမ်ႇယမ်သေႁဵတ်းသၢင်ႈ ႁဝ်းၶႃႈၵေႃႈတေမီးၽွၼ်းလႆႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇယုမ်ႇလႄႈ ဢမ်ႇႁဵတ်းတႄႉတႄႉ ၵူၼ်းတီႈဢၼ်တေႁဵတ်းမၼ်းၵေႃႈ တိုၼ်းမီးယူႇၵူႈၶၢဝ်းယၢမ်းယဝ်ႉၶႃႈ။ ဢၼ်ၵႂၢမ်းမၢၼ်ႈၶဝ်ဝႃႈ တီႈတႄႉတူႇၽေႃႇသႃႇ မႃးတီႈတႄႉလူႇၸေႃႇတူဝ် ၶႃႈတေၸႃႉၶဝ်ႈမႃး ရိူမ်ႈတူၼ်ႈၼိုင်ႈၵေႃႉၵူၺ်းၶႃႈ။ ၵူၺ်းၵႃႈ မိူဝ်ႈလဵဝ် ႁူဝ်ၼပ်ႉၵူၼ်း ၽၢႆႇသၢႆႉၽၢႆႇၶႂႃ ၽၢႆႇတႂ်ႈသၢႆၵၢၼ်ၶႃႈၵူၺ်းၶႃႈ မီး 1,972 ၵေႃႉယဝ်ႉၶႃႈ။ ဢၼႃႇၵတ်ႈ ထႅင်ႈ 3 ပီ ၸႃႉလႆႈပဵၼ် 50,000 ၵေႃႈပဵၼ်လႆႈၶႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ၶႅပ်းႁၢင်ႈဢၼ်ၼႆႉ မီးတီႈပွင်ႇၼႃႇၶႃႈ။ မၢင်ၸိူဝ်းၵေႃႈ လႆႈတိုဝ်ႉတၢင်းမိူၼ်ၵၼ် ႁဵတ်းမိူၼ်ၵၼ် ၶတ်းၸႂ်မိူၼ်ၵၼ်။ မၢင်ၵေႃႉၵေႃႈ ဝူၼ်ႉဝႃႈ ဢူဝ်း ႁဵတ်းႁဝ်းႁဵတ်း ဢမ်ႇႁၼ်ၽွၼ်းလႆႈဝႃႈ မၼ်းပဵၼ်လႆႈယူႇ ၶၢႆတီႈ ပိၼ်ႇတီႈ လႅၵ်ႈတီႈ။ ဝၼ်းမိူဝ်ႈၼႆႉ သင်ၸိူဝ်ႉဝႃႈ ႁဝ်းၶႃႈပဵၼ်ၵူၼ်းၶုတ်းသႅင်ၶုတ်းၶမ်း ပေႃးႁဝ်းႁူႉဝႃႈ တီႈၼႆႈမၼ်းမီးၶမ်းတႄႉတႄႉ ပေႃးၶုတ်း ၸွင်ႇဝူၼ်ႉဝႃႈတေ တွၼ်ႈတႃႇၸဝ်ႈၵဝ်ႇ ၸွင်ႇဝူၼ်ႉဝႃႈမၼ်းတေ သဵင်ႈၶၢဝ်းယၢမ်းၼမ်ၶႃႈ။ သဵင်ႈၼမ်ၶႃႈ။ ဢမ်ႇၼၼ်ၵေႃႈ ႁဝ်းၶႃႈတေလၢမ်းလိမ်းၶုတ်းလူင်းၵႂႃႇၵူႈတီႈ ဢမ်ႇႁူႉဝႃႈတီႈလႂ်မီး ဢမ်ႇမီး တေႁဵတ်းၸိူင်ႉၼၼ်ၶႃႈႁႃႉ။ ဢႃႇၸႃႇတေၵႂၢင်ႈဢိတ်းၶႃႈၼေႃႈ။ ဢူဝ်ႇၶေႇ ဝၼ်းမိူဝ်ႈၼႆႉ ၶႂ်ႈလၢတ်ႈပီႈၼွင်ႉၶဝ်ဝႃႈ ၼႃႈၵၢၼ်တီႈဢၼ်ႁဝ်းၶႃႈထူပ်းၺႃး တိုဝ်ႉတၢင်းတီႈဢၼ်ႁဝ်းၶႃႈၺႃးၼႆႉ မီးၵူၼ်းတီႈႁဵတ်းသၢင်ႈယဝ်ႉ မီးၸၢတ်ႈပၢၼ်လီလီၵႂႃႇတင်းၼမ်။ ႁဝ်းၵူၺ်းလူဝ်ႇလႆႈယုမ်ႇယမ်သေႁဵတ်းသၢင်ႈ။ တီႈႁဝ်းၶႃႈႁဵတ်းဢမ်ႇပႆႇႁၼ်ၽွၼ်းလႆႈမႃးၼႆႉ ဢမ်ႇၸႂ်ႈဝႃႈၵၢၼ်တီႈၼႆႈဢမ်ႇမီးၽွၼ်းလႆႈၶႃႈ။ ယွၼ်ႉဝႃႈႁဝ်းၶႃႈပႆႇၶတ်းၸႂ်ႁဵတ်းတဵမ်တီႈ ပႆႇႁဵတ်းတႄႉတႄႉလႄႈ ပႆႇႁၼ်ၽွၼ်းလႆႈမၼ်းၵူၺ်းၶႃႈ။ ဢူဝ်ႇၶေႇ ၵမ်းလိုၼ်းသုတ်းယဝ်ႉၶႃႈၼေႃႈ။ ႁဵတ်းၵၢၼ်ပၢႆးမၢၵ်ႈမီး သၵ်ႉသႅၼ်ႇမေႃးၼႆႉ ၶတ်းၸႂ်တွၼ်ႈတႃႇလႆႈၸၼ်ႉလႆႈငိုၼ်းၵူၺ်းဢမ်ႇၵႃး မီးပႃးထႅင်ႈတိုဝ်ႉတၢင်းလႄႇၼွၵ်ႈမိူင်းလႄႇ ၸူမ်းလူၺ်ႈၾရီးထႅင်ႈၵွၼ်ႇၶႃႈ။ ၼႂ်းမိူင်းထႆးၼႆႉၶႃႈၼႃႇ ၼႂ်းမိူင်းထႆးၵေႃႈမီးတင်းၼမ်တင်းလၢႆ ၼွၵ်ႈမိူင်းၸိူဝ်းၼႆႉၵေႃႈမီး။ သင်ဝႃႈပီႈၼွင်ႉၶဝ်ပဵၼ်ၵူၼ်းတီႈမီးလွင်ႈၼွၼ်းၾၼ်တႄႉတႄႉ လိူၼ်ၼႆႉ ပီၼႆႉ ဢမ်ႇပႆႇလႆႈၵႂႃႇ ပေႃးၶတ်းၸႂ်ႁဵတ်းသၢင်ႈ ပီၼႃႈပီလိုၼ်းမႃး ဢမ်ႇလွတ်ႈၶႃႈ။ လွင်ႈယႂ်ႇတီႈဝႃႈ ၸွင်ႇၸဝ်ႈၵဝ်ႇယုမ်ႇယမ်ၶႃႈႁႃႉ ၼႆၵူၺ်းၶႃႈ။ ၶေႃႈၵႂၢမ်းၽၢၵ်ႇၵမ်းလိုၼ်းသုတ်းၶႃႈၼေႃႈ။ ဢၼ်ၼႆႉပဵၼ်ၶေႃႈၵႂၢမ်း CEO ၸဝ်ႈၶွင်ႁူင်းၵၢၼ် သၵ်ႉသႅၼ်ႇမေႃး လၢတ်ႈၶႃႈ။ ၶႃႈထွမ်ႇၺႃးယဝ်ႉၵေႃႈ ၵျိူၵ်ႈပႄႇၸႂ်ၶႃႈ။ CEO ၼႆႉ လၢတ်ႈဝႆႉဝႃႈ ၵူၼ်းႁဝ်းၶႃႈ ၼိုင်ႈၵေႃႉၼိုင်ႈၵေႃႉၼႆႉ ဢမ်ႇဝႃႈပဵၼ်ၵူၼ်းတႅၼ်းဝႃႈ ၸၢတ်ႈပၢၼ် လုၵ်ႉၸၢၵ်ႇတီႈသုၼ် ဢမ်ႇမီးဢီႈသင်ဢိတ်းၵေႃႈလီ သင်ၸိူဝ်ႉႁဝ်းၶႃႈ ၶႂ်ႈပဵၼ်ၵူၼ်းဢွင်ႇမၢၼ်ၼိုင်ႈၵေႃႉ ၶႂ်ႈမီးၸၢတ်ႈပၢၼ်လီလီၼိုင်ႈၵေႃႉ ယႃႇပေႁႂ်ႈၽွမ်ႉၵူႈလွင်ႈယဝ်ႉ ၸွင်ႇႁဵတ်းသၢင်ႈၶႃႈ။ ယွၼ်ႉသင်လႃႇၼႆ လူၵ်ႈၵမ်ႇၽႃႇၼႆႉ 1 ဝၼ်းတေႃႇ 1 ဝၼ်းၼႆႉ လႅၵ်ႈလၢႆႈပိၼ်ႇပႅင်ႈၵူႈၶၢဝ်းယၢမ်း 1 ဝၼ်းတေႃႇ 1 ဝၼ်း ၸွင်ႇမိူၼ်ၵၼ်ၶႃႈ။ ဢၸႃႇႁဝ်းဝူၼ်ႉဝႃႈ ဝၼ်းမိူဝ်ႈၼႆႉ ႁဝ်းဢမ်ႇပႆႇၽွမ်ႉ ႁဝ်းဢမ်ႇပႆႇတဵမ်ထူၼ်ႈ ႁဝ်းဢမ်ႇပႆႇႁဵတ်းသၢင်ႈ ပႂ်ႉႁႂ်ႈႁဝ်းၽွမ်ႉ တေႃႇထိုင်ပီႈၼွင်ႉၶဝ်ဝူၼ်ႉဝႃႈ တႅၼ်းတူဝ်ၸဝ်ႈၵဝ်ႇၽွမ်ႉ မိူဝ်ႈႁိုဝ်း မိူဝ်ႈၼိုင်ႈ မိူဝ်ႈသွင်မႃး ဝူၼ်ႉဝႃႈ ၸွင်ႇမၼ်းတိုၵ်ႉတေမိူၼ်ၵဝ်ႇၶႃႈႁႃႉ။ မိူၼ်ယဝ်ႉၶႃႈ။ ၵွပ်ႈၼႆ လုၵ်ႈၵမ်ႇၽႃႇၼႆႉ ပိၼ်ႇပႅင်ႈလႅၵ်ႈလၢႆႈၵူႈၶၢဝ်းယၢမ်း။ ယႃႇပေႁႂ်ႈလွင်ႈတၢင်းၼွၵ်ႈၼႆႉၽွမ်ႉၵူႈလွင်ႈယဝ်ႉ ၸွင်ႇၵႆႉႁဵတ်းသၢင်ႈ။ လွင်ႈယႂ်ႇၼႆႉ လူဝ်ႇႁႂ်ႈၸႂ်ၸဝ်ႈၵဝ်ႇၽွမ်ႉၵူၺ်းၶႃႈ။ ထၢမ်တူၺ်းၸႂ်ၸဝ်ႈၵဝ်ႇဝႃႈ ၸွင်ႇပႃးၽွမ်ႉတွၼ်ႈတႃႇတေႁဵတ်းသၢင်ႈ။ ပေႃးၸႂ်ၸဝ်ႈၵဝ်ႇၽွမ်ႉတွၼ်ႈတႃႇတေလူင်းမိုဝ်းႁဵတ်းသၢင်ႈယဝ်ႉၵေႃႈ ပီႈၼွင်ႉႁဝ်းၶဝ် ႁဵတ်းလႆႈၵႃႈၵေႃႈ ရိူမ်ႈတူၼ်ႈႁဵတ်းၵႂႃႇၵႃႈၼၼ်ႉ။ လုၵ်ႉၸၢၵ်ႇတီႈႁတ်းရိူမ်ႈတူၼ်ႈႁဵတ်းသၢင်ႈၼႆႉသေ ၸွင်ႇၵႆႉတေၸၢင်ႈလႆႈ လွင်ႈဢွင်ႇမၢၼ်ဢၼ်ယိင်ႈယႂ်ႇၶႃႈ။ ၽူႈဢွင်ႇမၢၼ်ၵူႈၵေႃႉၵေႃႉၼႆႉ ဢမ်ႇၸႂ်ႈဝႃႈမီးငိုၼ်းဢွၼ်တၢင်း မီးၸၢတ်ႈပၢၼ်တီႈလီဢွၼ်တၢင်းယဝ်ႉ ၸွင်ႇၵႆႉဝႃႈပဵၼ်ၽူႈဢွင်ႇမၢၼ်ၶႃႈ။ ၽူႈဢွင်ႇမၢၼ်ၵူႈၵေႃႉၼႆႉ ႁဵတ်းသၢင်ႈၸဵမ်မိူဝ်ႈဢမ်ႇမီးငိုၼ်း ဢမ်ႇမီးၶၢဝ်းယၢမ်း လုၵ်ႉၸၢၵ်ႇတီႈဢမ်ႇတဵမ်ထူၼ်ႈၼၼ်ႉသေ ၶတ်းၸႂ်ႁဵတ်းသၢင်ႈမႃးလႄႈ ၸွင်ႇလႆႈဝႃႈ ဝၼ်းမိူဝ်ႈၼႆႉ မီးမႃးၽူႈဢွင်ႇမၢၼ် တီႈၼႂ်းၼႃႈၵၢၼ် သၵ်ႉသႅၼ်ႇမေႃးၼႆႉ လၢႆးလႆႈ 10,000 20,000 30,000 50,000 100,000 မိူဝ်ႈတႄႇၸႃႉရိူမ်ႈတူၼ်ႈႁဵတ်းသၢင်ႈၼႆႉ ၽႂ်ၵေႃႈဢမ်ႇတဵမ်ထူၼ်ႈမႃးသေၵေႃႉၶႃႈ။ ပေႃးပီႈၼွင်ႉၶဝ် ႁတ်းရိူမ်ႈတူၼ်ႈႁဵတ်းသၢင်ႈ ဢၼႃႇၵၢတ်ႈၶွင်ပီႈၼွင်ႉၶဝ် ဝၼ်းမိူဝ်းၼႃႈၵေႃႈ တေမိူၼ်ႁူဝ်ၼႃႈၵူႈၸၼ်ႉၸၼ်ႉ တီႈႁဵတ်းသၢင်ႈၵႂႃႇတၢင်းၼႃႈႁဝ်းၼႆႉၶႃႈ။ ဝၼ်းမိူဝ်ႈၼႆႉ သင်ၶႂ်ႈႁၼ်ဢၼႃႇၵၢတ်ႈၸဝ်ႈၵဝ်ႇ ဝႃႈတေပဵၼ်ၸိူင်ႉႁိုဝ် ပီႈၼွင်ႉၶဝ် တူၺ်းၵၢၼ်တီႈဢၼ်ၸဝ်ႈၵဝ်ႇႁဵတ်းဝႆႉယူႇ ယၢမ်းမိူဝ်ႈလဵဝ်ၼႆႉၶႃႈ။ ပီႈၼွင်ႉၶဝ်ႁဵတ်းၵၢၼ်သင်ဝႆႉ သင်ၶႂ်ႈႁူႉဝႃႈ ၵၢၼ်တီႈဢၼ်ႁဵတ်းၼႆႉ မၼ်းတေလႅၵ်ႈလၢႆႈပၼ်ၸၢတ်ႈပၼ်ၸဝ်ႈၵဝ်ႇလႆႈၵႃႈႁိုဝ်ၼႆ တူၺ်းၵူၼ်းတီႈဢၼ်ႁဵတ်းၵႂႃႇဢွၼ်တၢင်းႁဝ်းၶႃႈၼၼ်ႉ 3 ပီ 5 ပီ ၶဝ်ႁဵတ်းၵႂႃႇပဵၼ်ၸိူင်ႉႁိုဝ်ၵေႃႈ ၸၢတ်ႈပၢၼ်ႁဝ်း ပေႃးႁဝ်းႁဵတ်းၵႂႃႇၸွမ်း ႁဝ်းၵေႃႈတေပဵၼ်ၸိူင်ႉၼၼ်ၶႃႈဢေႃႈ။ သင်ဝႃႈၶႂ်ႈလႆႈၸၢတ်ႈပၢၼ်မိူၼ်ၵူၼ်းတီႈဢၼ်ၵႂႃႇတၢင်းၼႃႈႁဝ်းၵေႃႈ ႁဝ်းၵေႃႈၸမ်ပဵၼ်တွင်ႈႁဵတ်း ႁႂ်ႈမိူၼ်ၵူၼ်းတီႈဢၼ်ၵႂႃႇတၢင်းၼႃႈႁဝ်း။ ဢမ်ႇဝႃႈႁဵတ်းၵၢၼ်ဢီႈသင်ၵေႃႈလီၶႃႈ ႁဝ်းၶႃႈတေႁဵတ်းၵၢၼ်သၵ်ႉသႅၼ်ႇမေႃး ၵၢၼ်တၢင်းၼွၵ်ႈၵေႃႈလီ ႁဝ်းႁဵတ်းၵၢၼ်သၵ်ႉသႅၼ်ႇမေႃး ႁဝ်းၶႂ်ႈလႆႈၸၢတ်ႈပၢၼ်မိူၼ်ႁူဝ်ၼႃႈ တီႈဢၼ်ဢွင်ႇမၢၼ်မီးလၢႆးလႆႈငိုၼ်းႁူဝ်မိုၼ်ႇႁူဝ်သႅၼ် ႁဝ်းၵေႃႈၸမ်ပဵၼ်လူဝ်ႇလႆႈႁဵတ်းမိူၼ်ႁူဝ်ၼႃႈၶဝ် တီႈဢၼ်မီးလၢႆးလႆႈႁူဝ်မိုၼ်ႇႁူဝ်သႅၼ်ၶဝ်။ ႁူဝ်ၼႃႈၶဝ်ႁဵတ်းၸိူင်ႉႁိုဝ်ႁဵတ်းသၢင်ႈ ၽွင်းယၢမ်းသွၼ်ပိၺ်ႇၺႃႇႁဵတ်းၸိူင်ႉႁိုဝ်သွၼ် ၽွင်းယၢမ်းႁဵတ်းသၢင်ႈၼႃႈၵၢၼ် ပိူၼ်ႈမီးလွင်ႈတင်ႈၸႂ်ၵႃႈႁိုဝ် ပိူၼ်ႈသႂ်ႇၸႂ်ၵႃႈႁိုဝ် ပိူၼ်ႈလူင်းမိုဝ်းႁဵတ်းသၢင်ႈၵႃႈႁိုဝ် ႁဵတ်းၵၢၼ်မဵဝ်းလဵဝ်ၵၼ် ပဵၼ်သင်လႄႈပိူၼ်ႈလႆႈ ႁဝ်းၶႃႈသမ်ႉလႆႈ ပဵၼ်ၵၢၼ်လီၶႃႈ ပဵၼ်ဢီႈသင်လီၶႃႈ။ ၵူၼ်းလီ ၵူၼ်းလီသမ်ႉပဵၼ်ၵူၼ်းတီႈလႂ်ဢမ်ႇလီၶႃႈ။ ၼႆတႄႉၵေႃႈ ပီႈၼွင်ႉၶဝ်ဝႃႈႁင်းၵူၺ်းၶႃႈၼေႃႈ။ ၵွပ်ႈၼႆ ဝူၼ်ႉတူၺ်းၶႃႈ ပိူၼ်ႈၵေႃႈၸႂ်ႉဝႅပ်ႉသၢႆႉသေ ႁဵတ်းသၢင်ႈၼႃႈၵၢၼ်ယဝ်ႉ မီးလၢႆးလႆႈငိုၼ်းႁူဝ်မိုၼ်ႇႁူဝ်သႅၼ် ႁဝ်းၵေႃႈၸႂ်ႉဝႅပ်ႉသၢႆႉသေ ႁဵတ်းသၢင်ႈ ပဵၼ်သင်လႄႈ ႁဝ်းၶႃႈႁဵတ်းမႃး လၢႆလၢႆလိူၼ်ယဝ်ႉ လၢႆလၢႆပီယဝ်ႉ ပဵၼ်သင်လႄႈ ႁဝ်းဢမ်ႇပႆႇလႅၵ်ႈလၢႆႈ ထၢမ်တူဝ်ၸဝ်ႈၵဝ်ႇတူၺ်းလီလီၶႃႈၼေႃႈ။ ဢူဝ်ႇၶေႇ ၵေႃႈဝၼ်းမိူဝ်ႈၼႆႉ တေၶႂ်ႈလၢတ်ႈပၼ်ပီႈၼွင်ႉၶဝ်ၵေႃႈ ၵူၼ်းဢွင်ႇမၢၼ်ၵူႈၵေႃႉၵေႃႉၼႆႉ ဢမ်ႇၸႂ်ႈဝႃႈ ဢမ်ႇယၢမ်ႈၽိတ်းပိူင်ႈလႄႈ ဢမ်ႇၸႂ်ႈဝႃႈ ဢမ်ႇယၢမ်ႈၽိတ်းပိူင်ႈလႄႈ ဢမ်ႇၸႂ်ႈဝႃႈ ဢမ်ႇယၢမ်ႈတူၵ်းသုမ်းမႃး။ ၶဝ်ၵေႃႈယၢမ်ႈႁဵတ်းၽိတ်းပိူင်ႈမႃး ယၢမ်ႈတူၵ်းသုမ်းမႃး လၢႆလွင်ႈလၢႆမဵဝ်းလႄႈ ၸင်ႇၵွႆႈဝႃႈ ထိုင်လွင်ႈဢွင်ႇမၢၼ်။ သင်ဝႃႈႁဝ်းၶႂ်ႈပဵၼ်ၵူၼ်းဢွင်ႇမၢၼ်ၼိုင်ႈၵေႃႉ ႁဝ်းၵေႃႈယႃႇပေၵူဝ်လွင်ႈၽိတ်းပိူင်ႈ ယႃႇပေၵူဝ်လွင်ႈသုမ်းၸၢၵ်ႈၵႂႃႇ ၸိူဝ်းၼႆႉ။ ဢမ်ႇဝႃႈႁဝ်းတေႁဵတ်းၽိတ်းပိူင်ႈဢီႈသင်ၵေႃႈလီ မီးတိုဝ်ႉတၢင်းပိၼ်ႇပႅင်ႇလႅၵ်ႈလၢႆႈလႆႈၵူႈၶၢဝ်းယၢမ်း ယဝ်ႉၵေႃႈ ပၼ်ႁႃၵူႈလွင်ႈလွင်ႈၼႆႉ ၵႄႈၶႆလႆႈၵူႈမဵဝ်းၶဝ်။ သင်ဝႃႈပီႈၼွင်ႉၶဝ် ထူပ်းပၼ်ႁႃလၢႆလၢႆလွင်ႈလၢႆလၢႆမဵဝ်းမႃး ယႃႇပေတႅပ်းတတ်းသဵၼ်ႈၸႂ်ပွတ်း မိူဝ်ႈၽွင်းယၢမ်းၸဝ်ႈၵဝ်ႇ ၸႂ်လဵၵ်ႉၸႂ်တူၵ်းၸႂ်လမ် ၸိူဝ်းၼႆႉႁေၵေႃႈ ႁဵတ်းႁွတ်ႈလူင်းၵႂႃႇတၢင်ႇမဵဝ်းၼၼ်ႉၶႃႈၼေႃႈ။ ႁႂ်ႈႁဝ်းၶႃႈထၢမ်ၵူၼ်းတီႈဢၼ်ၵႂႃႇတၢင်းႁဝ်းၶႃႈဝႃႈ ပိူၼ်ႈႁဵတ်းၸိူင်ႉႁိုဝ်ပူၼ်ႉၵႂႃႇ ပိူၼ်ႈႁဵတ်းၸိူင်ႉႁိုဝ်ၶၢမ်ႈၵႂႃႇ ၸိူဝ်းၼႆႉၶႃႈ။ ယွၼ်ႉသင်လႃႇၼႆ ပေႃးဝႃႈမီးတၢင်းၶဝ်ႈၵေႃႈ တိုၼ်းမီးတၢင်းဢွၵ်ႇမၼ်းၶဝ်။ ဝၼ်းမိူဝ်ႈၼႆႉ ႁဝ်းၵူၺ်းလူဝ်ႇလႆႈမီးလွင်ႈယုမ်ႇယမ်သေ ႁဵတ်းတၢမ်းၸွမ်း ႁဵတ်းၵႂႃႇၸွမ်းလင်ႁူဝ်ၼႃႈၵူႈၸၼ်ႉၸၼ်ႉၵူၺ်းၵေႃႈ ပီႈၼွင်ႉႁဝ်းၶဝ်ၵေႃႈ ဝၼ်းမိူဝ်းၼႃႈမႃး တေလႆႈမႃးယူႇၼိူဝ်ၶဵင်ႇၸိူင်ႉၼႆ ႁႂ်ႈၶိုၼ်းပၼ်ႁႅင်း ၵူၼ်းတၢင်ႇၵေႃႉလႆႈမိူၼ်ၵၼ်ၶႃႈ။ ၸွင်ႇယုမ်ႇယမ်ၶႃႈ။ ယုမ်ႇယမ်လၢႆပိူဝ်ႇသႅၼ်ႉၽွင်ႈၶႃႈ။ 100% ထႅင်ႈ 3 လိူၼ် 5 လိူၼ်မႃး ယုမ်ႇယမ်ဝႃႈ ပီႈၼွင်ႉၶဝ်ၵေႃႈ တိုၼ်းတေသၢင်ႈ မီးလၢႆးလႆႈငိုၼ်း 1 လိူၼ် 80,000 ဝၢတ်ႇ မိူၼ်ၶႃႈၼႆ လႆႈၵူႈၵေႃႉၶႃႈ။ ၵူၺ်းၵႃႈ ၵွၼ်ႇပႆႇလူင်းၶဵင်ႇၶႃႈၼႃႈ ၶႃႈႁဵတ်းၵၢၼ်သၵ်ႉသႅၼ်ႇမေႃးၼႆႉ ၸမ် 2 ပီ ထႅင်ႈလိူၼ်ၵူၺ်းၶႃႈ။ ၵေႃႈၶႃႈယူႇတီႈၸၼ်ႉတမ်ႇၼႅင်ႇ ပလႅတ်ႉတီႇၼမ်ႇၼႆႉ 1 ပီၶႃႈ။ ၸွင်ႇၶႂ်ႈႁူႉဝႃႈ ႁဵတ်းၸိူင်ႉႁိုဝ် လုၵ်ႉတီႈၸၼ်ႉၵဝ်ႇၵဝ်ႇ 1 ပီၵေႃႈ ၵျွၵ်ႉၶၢမ်ႈၸၼ်ႉၸိူင်ႉၼႆ ၸွင်ႇၶႂ်ႈႁူႉၵႂၢမ်းလပ်ႉၶႃႈႁႃႉ။ ပေႃးႁူႉ တေဢဝ်ၸႂ်ႉယူႇၶႃႈႁႃႉ။ ပၼ်ၶူဝ်းတွၼ်ႈပီႈၼွင်ႉၶဝ်ၵႂႃႇၶႃႈၼေႃႈ။ ၼႂ်းၵႄႈၵၢင်ၸၼ်ႉတမ်ႇၼႅင်ႇ ပလႅတ်ႉတီႇၼမ်ႇ 1 ပီၼႆႉၵေႃႈ ထူပ်းလၢႆလၢႆလွင်ႈလၢႆလၢႆမဵဝ်း မဵဝ်းတီႈဢၼ်ၸဝ်ႈၵဝ်ႇဢမ်ႇထၢင်ႇၵေႃႈ ထူပ်းၺႃးၸိူဝ်းၼႆႉ။ ၵူၺ်းၵႃႈ တီႈဢၼ်ႁဵတ်းႁႂ်ႈၶႃႈၶိုၼ်ႈၸၼ်ႉ လၢႆႈၸၼ်ႉမႂ်ႇမႂ်ႇ လႅၵ်ႈလၢႆႈပဵၼ်ပၢႆးဝူၼ်ႉမႂ်ႇမႂ်ႇ ၸိူဝ်းၼႆႉၼႆႉ ၵႂၢမ်းလပ်ႉၶႃႈၼေႃႈ ၵႂၢမ်းလပ်ႉၶႃႈ။ ပေႃးပီႈၼွင်ႉၶဝ်ယုမ်ႇယမ် ႁႂ်ႈၸႂ်သုင်ၵေႃႈ ၶႃႈယုမ်ႇယမ်ဝႃႈ ပီႈၼွင်ႉၶဝ်ၵေႃႈ မီးၽွၼ်းလႆႈမိူၼ်ၵၼ်ၵူႈၵေႃႉၶဝ်။ လဵပ်ႈႁဵၼ်းၽိူမ်ႉတိူမ်း 1 ဝၼ်းၼႆႉ 30 ၼႃးထီး ၸွင်ႇလႆႈၶႃႈ။ မီးၽႂ်ယုမ်ႇယမ်ဝႃႈ တေလဵပ်ႈႁဵၼ်းလႆႈၵူႈဝၼ်းၶႃႈ။ ဢပ်ႉလၢႆးထၢႆႇၶႅပ်းႁၢင်ႈဝႆႉၶႃႈၼႃႈ။ 1 ဝၼ်းတေႃႇ 1 ဝၼ်း ပႆၶိုၼ်းၸႅတ်ႈသေတူၺ်းၶႃႈ။ ဢပ်ႉလၢႆးႁူဝ်ၼႃႈၶဝ်ၶႃႈၼေႃႈ။ တေႁႂ်ႈႁူဝ်ၼႃႈၶဝ်ၶိုၼ်းၸႅတ်ႈတူၺ်းဝႃႈ ၵေႃႉလႆႈလဵပ်ႈႁဵၼ်းဢီႈသင် 1 ဝၼ်းတေႃႇ 1 ဝၼ်း။ ယႃႇပေႁႂ်ႈလႆႈပဵၼ်ႁူဝ်ၼႃႈၶဝ်မႃးၸႂ်ႉမႃးလၢတ်ႈ ထွမ်ႇဝီႇတီႇဢူဝ်ႇလႃႇ ထွမ်ႇဢၼ်ၼၼ်ႉဢၼ်ၼႆႉ ယႃႇပေႁႂ်ႈလႆႈပဵၼ်ၶႃႈ။ ႁႂ်ႈႁဝ်းႁူႉတူဝ်ႁင်းႁဝ်း။ ၶၢဝ်းယၢမ်း 1 ဝၼ်း မီးပဵၼ် 24 ၸူဝ်ႈမူင်း ႁဝ်းၶႄႈလဵပ်ႈႁဵၼ်းၽိူမ်ႉ 30 ၼႃးထီး ထွမ်ႇတီႈဢၼ်တေပၼ်ႁႅင်းၸႂ်ၸဝ်ႈၵဝ်ႇလႆႈ ႁဵတ်းပုင်ႇမၢၼ်ႇၵူႈဝၼ်းၶႃႈ။ ပေႃးပီႈၼွင်ႉၶဝ်ႁဵတ်းလႆႈပုင်ႇမၢၼ်ႇၵူႈဝၼ်း ၶႃႈယုမ်ႇဝႃႈ ဢမ်ႇပူၼ်ႉ 3 လိူၼ် လၢႆးလႆႈတႅၼ်းလႆႈဝႆႉမိူဝ်ႈလဵဝ်ၼႆႉ တေၶိုၼ်ႈၵႂႃႇထိုင်ပဵၼ် 50% ၵွၼ်ႇၶႃႈ။